မၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းလၢၼ်လႃႈ ၵုမ်ႇၽႃႈ မိူဝ်ႈဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႇ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ ပေႃးႁၼ်ၶူဝ်းၶွင်ပႅၵ်ႇလၢၵ်ႇၼႆႉ ယႃႇယိပ်းယႃႇတိူဝ်ႉလႃးလႃး၊ မၼ်းၸၢင်ႈပဵၼ်ၶူဝ်းၶွင်ဢၼ်ၸၢင်ႈတႅၵ်ႇ။ ၶူဝ်းၶွင်ပႅၵ်ႇလၢၵ်ႇလဵၵ်ႉလဵၵ်ႉသေတႃႉ ၸၢင်ႈတႅၵ်ႇၽူင်ႉႁႅင်းယႂ်ႇ၊ ၵႆႉလၢတ်ႈပၼ် သွၼ်ပၼ်လုၵ်ႈဢွၼ်ႇလဵၵ်ႉ ႁႂ်ႈမေႃဢဝ်တူဝ်လွတ်ႈ၊ ၸွႆႈပၼ်သၢႆၸႂ်ၶဝ် ႁႂ်ႈလွတ်ႈၽေးတႃႉ။ မႂ်ႇသုင်ၶႃႈဢေႃႈ၊ မႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇ ၵူႈၵေႃႉၵူႈတီႈၵူႈတၢင်းၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် ဢိၵ်ႇပႃးတင်း ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၼႆၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ ဢမ်ႇၸႂ်ႈဝၼ်းပုတ်ႉ ၵူၺ်းၵႃႈဝႃႈၵေႃႈ မိူဝ်ႈဝႃးဢမ်ႇလႆႈမႃးလႄႈ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်ၼႆၶႃႈ။ ႁဝ်းၶႃႈႁူပ်ႉၵၼ်မိူဝ်ႈၼႆႉတႄႉ တေမႅၼ်ႈဝၼ်းထီႉ 5 လိူၼ်ထူၼ်ႈ 2 လိူၼ်ၾႅပ်ႇဝႃႇရီႇ ပီ 2026 တီႈၼႂ်းဝၼ်းၽတ်းၼႆၶႃႈဢေႃႈ။ ၶၢဝ်းယၢမ်းၵေႃႈပဵၼ် 10 မူင်းပၢႆ ၶၢဝ်းယၢမ်းတၢင်းမိူင်းၸိုင်ႈထႆးၼႆၶႃႈၼေႃႈ။ ၵေႃႈဝၼ်းၽတ်း ၵူၺ်းၵႃႈပဵၼ်လၢႆးၵၢၼ် လႅၵ်ႈလၢႆႈဢုပ်ႇဢူဝ်း တၢင်းႁူႉတၢင်းႁၼ် ၸွမ်းၵၼ် လႅၵ်ႈလၢႆႈငဝ်းလၢႆး လၢႆတီႈလၢႆတၢင်း လၢႆဢၼ်လၢႆလွင်ႈၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ယူႇတီႈလႂ်တၢင်းလႂ်သေ ၶဝ်ႈမႃးထွမ်ႇငိၼ်းယူႇၼႆၶႃႈၼေႃႈ၊ တွင်ႈတၵ်ႉမႃးလႄႈၶႃႈဢေႃႈ။ မၢင်ၸိူဝ်းၵေႃႈ တိုၵ်ႉၶဝ်ႈမႃးၵမ်းလႄႈလႄႈၼႆၶႃႈၼေႃႈ။ သင်ဝႃႈႁၼ်မႅၼ်ႈသေ မႃးထွမ်ႇငိၼ်းၸိုင် ၸွႆႈလၢႆႉၸွႆႈသျႄးပၼ်ပႃး ယႂ်ႇၼမ်ၽွင်ႈၼႆၶႃႈၼေႃႈ။ ယွၼ်ႉဝႃႈ 2-3 ဝၼ်းမႃးၼႆႉ ဢမ်ႇလႆႈမႃးႁူပ်ႉထူပ်းၵၼ်မိူၼ်ၵဝ်ႇၼႆၶႃႈၼေႃႈ၊ ၵမ်ႉတၼ်းၵမ်ႉတၼ်းႁဵတ်းၼႆၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ မႃးၶိုၼ်းယဝ်ႉၼႆၶႃႈ၊ ၸဵမ်တွၼ်ႈၵၢင်ၼႂ်လႄႈ တွၼ်ႈၼွႆႉဝၼ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းတီႈၸွႆႈသျႄးပၼ်လႄႈ တွၼ်ႈမႃးၶူဝ်းတွၼ်ႈတၢင်းတိၵ်ႉတွၵ်ႉၼႆၶႃႈ။ ပေႃးၸိူင်ႉၼၼ်ၵေႃႈ တေဢွၼ်ပီႈၼွင်ႉႁဝ်းၶႃႈ ၵူႈၵေႃႉ ၵႂႃႇတွင်ႈတၵ်ႉၸွမ်း ႁူဝ်ပဝ်ႈႁဝ်းၶႃႈ တီႈၼႂ်းဝၼ်းမိူဝ်ႈၼႆႉၵွၼ်ႇၼႆၶႃႈ။ မႂ်ႇသုင်ၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈၼႆႉတႄႉ ႁူပ်ႉၵၼ်ၵေႃႈ ပဵၼ်ဝၼ်းၽတ်းၶႃႈၼေႃႈ။ ဢေႃႈၶႃႈ။ ၶႃႈ။ လူၺ်ႈဝၼ်းပုတ်ႉၼႆႉ ၵူႈပွၵ်ႈတႄႉၵေႃႈ ႁဝ်းၶႃႈၵေႃႈ ဢမ်ႇလႆႈမၵ်းမၼ်ႈဝႃႈ ဝၼ်းပုတ်ႉၼႆႉၵူၺ်း မၼ်းတေပဵၼ်ဝၼ်းဢၼ်မႃးဢွၵ်ႇလၢႆးၵၢၼ်ၸွမ်း ၽူႈတွႆႇႁွၵ်ႈၼေႃႈ တင်ႈတႄႇလႂ်မႃး ၵႂႃႇ ယွၼ်ႉပိူဝ်ႈဝႃႈ ဝၼ်းပုတ်ႉၼၼ်ႉ ဢိင်ၼိူဝ်မိူဝ်ႈၵူႈပွၵ်ႈႁဝ်းၶႃႈ ယၢမ်ႈၸတ်းလၢႆးၵၢၼ်တီႈၼေႃးဝေး လုၵ်ႉတီႈၼေႃးဝေး လၢႆးၵၢၼ်ၽၢႆႇတႆးႁဝ်း တေမီးဝၼ်းပုတ်ႉ ၵၢင်ၼႂ်လႄႈၵၢင်ၶမ်ႈ ၵၢင်ၼႂ်ၼိုင်ႈပွၵ်ႈ ၵၢင်ၶမ်ႈၼိုင်ႈပွၵ်ႈၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းမႃးထိုဝ်ဝၼ်းပုတ်ႉၼၼ်ႉ မႃးပဵၼ်လွင်ႈတၢင်း တေမၼ်းသိုပ်ႇမႃးတီႈ ႁူင်းပွႆႇသဵင်ၼေႃးဝေးၼေႃႈ လၢႆးၵၢၼ်ပွႆႇသဵင်ၽၢႆႇတႆးတီႈၼေႃးဝေး ဢၼ်ဢွၵ်ႇၼႂ်းလၢႆးၵၢၼ်ၶွင် DVB ၶဝ် ပူၼ်ႉမႃး မိူဝ်ႈ 20 ပီပၢႆ 30 ပီၸိူဝ်းၼၼ်ႉႁေလႄႈ ဢဝ်ဢၼ်ၼၼ်ႉပဵၼ်လၵ်းမၼ်းၼႆႉ မႃးဢွၵ်ႇၸွမ်းၼႂ်းၽူႈတွႆႇႁွၵ်ႈ ၼႂ်းလၢႆးၵၢၼ်ၶွင်ၽူႈတွႆႇႁွၵ်ႈၼႆႉ ၼွၵ်ႈၸၢၵ်ႇသေဝၼ်းပုတ်ႉယဝ်ႉၼႆ တင်းတီႈၼွင်ႉငိုၼ်းႁွမ်ၶဝ်ၵေႃႈလီ တင်းၽူႈတွႆႇႁွၵ်ႈၵေႃႈလီ မၼ်းၵေႃႈတေမီးလၢႆးၵၢၼ်ဢၼ်ပရၸမ်ၼၼ်ႉၼေႃႈ ၵိုၵ်းယူႇၸွမ်းႁွင်ႈၽႂ်ၶွင်မၼ်းၵူႈဝၼ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းမႃးထိုဝ်ဝၼ်းပုတ်ႉၼၼ်ႉ ပဵၼ်ဝၼ်းၶွင်လၢႆးၵၢၼ်ၵဝ်ႇၶွင် DVB ၶွင်ၽၢႆႇတႆးၼေႃႈ တီႈၼေႃးဝေးၼၼ်ႉႁေလႄႈ မႃးပဵၼ်ဝၼ်းပုတ်ႉၵူၺ်း။ မိူဝ်ႈမီးလွင်ႈတၢင်း ဢၼ်လူဝ်ႇဢုပ်ႇလူဝ်ႇလၢတ်ႈၼႄၵၼ်လႄႈသင် မိူဝ်ႈမီးၶၢဝ်းယၢမ်း ဢၼ်ၸၢင်ႈတေမီးတိုဝ်ႉတၢင်းလၢတ်ႈၼႄဢုပ်ႇၶႆႈၸွမ်းၵၼ်ၼၼ်ႉၼႆ လိူဝ်သေဝၼ်းပုတ်ႉႁဝ်း ပေႃးႁဝ်းဝၼ်းပုတ်ႉၼႆၵေႃႈ မၼ်းမီးပဵၼ်မၢင်ဝၼ်းမၢင်ဝၼ်းႁေလႄႈ မႅၼ်ႈဝၼ်းဢိုတ်းၵၢၼ်ၼႆႉ မႅၼ်ႈဝၼ်းမီးၵၢၼ်လမ်ႇလွင်ႈလူင် တၢင်ႇဢၼ်တၢင်ႇလႂ် တင်းၽူႈတွႆႇႁွၵ်ႈၶဝ်ၸိူဝ်းၼၼ်ႉ ႁေလႄႈ ႁဝ်းၶႃႈၵေႃႈလႆႈဝဵၼ်ႉဝႄႈ ႁေလႄႈ လိူၵ်ႈထႅင်ႈ ဝၼ်းဢင်းၵၢၼ်းၼႆႉ ဝၼ်းၽတ်းၼႆႉ လႄႈ ၸိူဝ်းၼၼ်ႉၵႂႃႇထႅင်ႈၼၼ်ႉၼႃႇ။ သင်ဝႃႈမၼ်းမီးၼႆၵေႃႈ မၼ်းၵေႃႈယင်းမီးဝၼ်းဢၼ်ပဝ်ႇ ဝၼ်းတူဝ်ႈတၼ်းမၼ်းၼႆ ၼႂ်းဝူင်ႈၼၼ်ႉၼႆၵေႃႈ ႁဝ်းၵေႃႈဝဵၼ်ႉဝႄႈၵႂႃႇ။ ၵွပ်ႈဝႃႈဢၼ်ၼိုင်ႈၵေႃႈ တေလႆႈဝႃႈ လမ်ႇလွင်ႈၵေႃႈဢမ်ႇၸႂ်ႈ လမ်ႇလွင်ႈၵေႃႈဢမ်ႇဝႃႈ ၵွပ်ႈပိူဝ်ႈဝႃႈ မၼ်းၵေႃႈပဵၼ်ၵၢၼ်ႁဝ်းၶႃႈ လႆႈတွင်ႈတၵ်ႉဢုပ်ႇဢူဝ်းၵၼ် လႅၵ်ႈပိၼ်ႇၵၼ် တင်းပၢႆးဝူၼ်ႉ တင်းႁူႉႁူႉလွင်ႈလွင်ႈ ဢၼ်ဢမ်ႇၸႂ်ႈတီႈႁဝ်းမႃးလၢတ်ႈၼႄပီႈၼွင်ႉႁဝ်းၵူၺ်းၼေႃႈ။ ပီႈၼွင်ႉႁဝ်းၵေႃႈ မီးလွင်ႈတၢင်းတႃႇတေလၢတ်ႈၼႄႁဝ်း ၸိူင်ႉၼၼ်ၵေႃႈ မၼ်းၵေႃႈမီးၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢဝ်ၼႂ်းၶၢဝ်းတၢင်းၼိုင်ႈဝူင်ႈၼိုင်ႈဝူင်ႈၼႆႉ ႁဝ်းၽၢၼ်ႇသင်မႃး ႁဝ်းႁဵတ်းသင်မႃး ဝႃႈၼႃႈၵၢၼ်တၢင်းငၢၼ်းလႄႈသင် ဢမ်ႇဝႃႈၵဵဝ်ႇၵပ်းလွင်ႈတူင်ႇဝူင်းၵူၼ်းလႄႈသင် ၸိူဝ်ႉၸၢတ်ႈၸိူဝ်ႉၶိူဝ်း ၽိင်ႈငႄႈ လိၵ်ႈလၢႆးၵႂၢမ်းလၢတ်ႈႁဝ်းလႄႈသင် ၸိူဝ်းၼၼ်ႉ ႁဝ်းၵေႃႈမႃးလႅၵ်ႈပိၼ်ႇၵၼ်ၼႆ ၸင်ႇဝႃႈထိုဝ်ဢဝ်ဝၼ်းပုတ်ႉၼၼ်ႉပဵၼ်လၵ်း။ ၵေႃႈမိူဝ်ႈၼႆႉၵေႃႈ ယွၼ်ႉမိူဝ်ႈဝႃးၼႆႉ ပေႃးလီ ၵေႃႈမၼ်းမီးတၢင်းၽူႈတွႆႇႁွၵ်ႈၶဝ် မီးၵၢၼ်ၼႆႉၼေႃႈ တၢင်းၼၢင်းငိုၼ်းႁွမ်ၵေႃႈ ဢမ်ႇၸူႉတၼ်းၼႆ ႁဝ်းၵေႃႈလႆႈဝဵၼ်ႉဝႄႈၵႂႃႇ မိူဝ်ႈမႃးထိုင်မိူဝ်ႈၼႆႉ ၵေႃႈမိူဝ်ႈၼႆႉ ယင်းမီးၶၢဝ်းယၢမ်းယူႇၼႆလႄႈ ၵေႃႈၶိုၼ်းမႃးႁူပ်ႉထူပ်းၵၼ်ၼႆ လႆႈဢုပ်ႇဢူဝ်းၵၼ် ၸွမ်းၼင်ႇၵူႈဝၼ်းပူၼ်ႉမႃးၼၼ်ႉၼႆၶႃႈ။ ဢေႃႈၶႃႈ လွင်ႈတၢင်းၸိူဝ်းၼႆႉတႄႉၵေႃႈ မၢင်ပွၵ်ႈၵေႃႈ တေတၼ်းပိုၼ်ၽၢဝ်ႇပၼ်ပီႈၼွင်ႉႁဝ်းၶႃႈ လူင်ႈၼႃႈ မၢင်ပွၵ်ႈၵိုင်ႉၵၢင်ႉၼႆၵေႃႈ တၼ်းလႆႈလၢတ်ႈၶႃႈၼေႃႈ။ ယဝ်ႉၵေႃႈ ဝူင်ႈတေမႃးၼႆႉၵေႃႈ ဝၼ်းပုတ်ႉတႄႉ တေဢမ်ႇတၼ်း ၵူၺ်းၵႃႈ တေပဵၼ်မႃးဝၼ်းလႂ်ၼႆတႄႉၵေႃႈ ၵွႆႈမႃးလၢတ်ႈၼႄၵၼ် တေမႃးလိူၵ်ႈၵၼ်ထႅင်ႈၵမ်းၼၼ်ႉၼႃႇၼေႃႈ။ ၵွပ်ႈဝႃႈ ႁဝ်းၵေႃႈ ၵၢၼ်ဝၼ်းၼႆႉ မၼ်းၵေႃႈ ဝူင်ႈလႂ်ဝူင်ႈၵၼ်ၼေႃႈ မၼ်းၵေႃႈဢမ်ႇၸၢင်ႈလၢတ်ႈလႆႈလူင်ႈၼႃႈၼၼ်ႉၼႃႇ။ မၢင်ဢၼ် မၢင်ဢၼ်ၼႆႉ ၵေႃႈတေမႃးတူၺ်း ၵွပ်ႈပိူဝ်ႈဝႃႈ ဢၼ်ၼိုင်ႈၵေႃႈ မၼ်းၵေႃႈ လႆႈမႃးၵေႃႈ ဢမ်ႇပဵၼ်သင် မႃးၵေႃႈ ယိင်ႈလီၼႆၼၼ်ႉၵေႃႈ ႁဝ်းၼေႃႈ။ ဢၼ်ၼၼ်ႉ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝၼ်းဝူင်ႈၼႃႈၼႆႉၵေႃႈ တေတူၺ်းဝၼ်းထႅင်ႈၵမ်းၼၼ်ႉၼႃႇ ဝၼ်းသင်တေႃႇၼၼ်ႉ ၶႃႈ။ ၶႃႈ ၼႆႉၵေႃႈ ပုၼ်ႈတႃႇပီႈၼွင်ႉႁဝ်းၶႃႈ မၢင်ၸိူဝ်းသမ်ႉ ၵႃႈလႆႈလႆႈပႂ်ႉမွင်းတူၺ်းၶႃႈၼေႃႈ။ ပႂ်ႉတူၺ်းယူႇၵေႃႈ ဢမ်ႇႁၼ် ၵႂႃႇလႂ် သင်ၸိူဝ်းၼႆႉၶႃႈဢေႃႈ။ မိူၼ်မိူဝ်ႈပၢၼ်ဝၼ်းၼၼ်ႉၼႆ ပေႃးဝႃႈႁဝ်းထွမ်ႇရေႇတီႇယူဝ်ႇၸိူဝ်းၼႆႉ မိူၼ်ၸိူင်ႉမၼ်းမီးယိၼ်းၶႃႈၼေႃႈ ၶႂ်ႈထွမ်ႇ ပေႃးထိုင်ၶၢဝ်းမႃးၵေႃႈ ပႂ်ႉၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၵေႃႈမီးၸိူင်ႉႁိုဝ်ၵေႃႈ တေမႃးပွင်ႇၶၢဝ်ႇပၼ်ယူႇ ၵူၺ်းၵႃႈ မၢင်ပွၵ်ႈၶိုၵ်ႉၶၵ်ႉၵေႃႈ ဢမ်ႇလႆႈလၢတ်ႈႁေ ႁႃလၢႆပႅတ်ႈၵေႃႈမီး ၼႆၼၼ်ႉၶႃႈၼႃႇ။ ဢေႃႈၶႃႈ ပုၼ်ႈတႃႇမိူဝ်ႈၼႆႉၵေႃႈ ႁဝ်းၶႃႈတေမႃးဢုပ်ႇၵၼ်လၢႆမဵဝ်းယူႇၶႃႈၼေႃႈ။ ထႅင်ႈပိူင်ၼိုင်ႈၵေႃႈ တေထိုင်ဝၼ်းထီႉ 7 ၼႆၶႃႈၼေႃႈ။ ၸွမ်းၼင်ႇပီႈၼွင်ႉႁဝ်းၶႃႈႁူႉလႄႈၵေႃႈ တေပႃးလွင်ႈၼၼ်ႉပႃးၽွင်ႈၶႃႈၼေႃႈ။ ပဵၼ်ဝၼ်းသင်ၼႆ လႅပ်ႈတေႁူႉယူႇၶႃႈၼႃႇ။ မိူဝ်ႈၼႆႉဝၼ်းထီႉ 5 ၼေႃႈ မိူဝ်ႈၽုၵ်ႈ မိူဝ်ႈၶိုၼ်းၼႆႉ မၼ်းၵေႃႈ ဝၼ်းထီႉ 7 ၼႆႉ ဝၼ်းၸၢတ်ႈၼေႃႈ။ ပေႃးၸၢတ်ႈၼႆၵေႃႈ တႆးႁဝ်းတႄႉ တေၶဝ်ႈၸႂ်ဝႃႈ ၸၢတ်ႈဢၼ်ဝႃႈ ၸၢတ်ႈပၢၼ်ၼႆႉ မၼ်း ဢၼ်ၼၼ်ႉၵူၺ်း ဢမ်ႇၸႂ်ႈၼၼ်ႉၼႃႇ။ ၸၢတ်ႈဢၼ်ဝႃႈ ၸၢတ်ႈၼႆႉ မၼ်းဝႃႈတင်းပဵၼ်ၵူၼ်းတင်းၶိူဝ်းၼိုင်ႈ ၸိူဝ်ႉၸၢတ်ႈၼိုင်ႈ ဝၢၼ်ႈမိူင်းၼိုင်ႈ လုၵ်ႈၼိုင်ႈ ဢၼ်ၼၼ်ႉမၼ်းၵေႃႈ ၸၢတ်ႈၼိုင်ႈၼႃႇ။ မိူၼ်ၼင်ႇတၢင်ႇၸၢတ်ႈဝႃႈ မိူၼ်ၼင်ႇတႆးၶဝ် ဢီႈသင် ပိူၼ်ႈၸႂ်ႉၸိူဝ်းၼၼ်ႉ ပိူၼ်ႈတႄႉၸႂ်ႉသႃၵူၼ်း သႃၵူၼ်းၼႆႉ ပဵၼ်ဝႃႈ ၵႅၼ်ႇၸိုင်ႈၼႆႉ ပဵၼ်တၢင်း ဢိၼ်ႇထႃႇၼႅတ်ႉသျိၼ်ႇၼႆႉၵွၼ်ႇၼေႃႈ ႁဝ်းဝႃႈ ပိူၼ်ႈလၢတ်ႈ ပိူၼ်ႈၵႂၢမ်းသႃၵူၼ်းၼေႃႈ တႄႉၼႆႉ မၼ်းပဵၼ်ဢၼ်ၸၢတ်ႈၼႆႉၼႃႇ ၶဝ်ပိူၼ်ႈထိုဝ်ဝႃႈ ၸၢတ်ႈလႂ် ၶိူဝ်းလႂ် မိူင်းလႂ်ၼၼ်ႉၼႃႇ။ ႁဝ်းသမ်ႉ ၸၢတ်ႈၼၼ်ႉၵေႃႈ ဝႃႈပွင်ႇဝႃႈ ၸၢတ်ႈၵွၼ်ႇဝႃႈ ၸၢတ်ႈၼႆႉဝႃႈ ၸၢတ်ႈတေမႃးဝႃႈ ၸၢတ်ႈတၢင်းၼႃႈတၢင်းလင်ၼႆႉ မၼ်းမၢင်ပွၵ်ႈမၢင်လႂ်ၼႆႉ ႁဝ်းထုၵ်ႇလႆႈ ၵႂၢမ်းၸိူဝ်းၼႆႉ ဢၼ်ႁဝ်းၸႂ်ႉၸိူဝ်းၼႆႉ မၼ်းၵေႃႈထုၵ်ႇလႆႈ လႅၵ်ႈလၢႆႈပိၼ်ႇပႅင်ၸွမ်း ပၢႆးဝူၼ်ႉႁဝ်းၼၼ်ႉၼႃႇ။ လႅၵ်ႈလၢႆႈပိၼ်ႇပႅင်ၵၼ်ဝႃႈ မၼ်းယုၵ်ႉၵႂႃႇ ယၢႆႉၵႂႃႇ ၶၢႆႉၵႂႃႇ ထႅင်ႈၸႂ်ၵႂႃႇ မၼ်းတေလႆႈၶဝ်ႈၸႂ်ဝႃႈ ၵႂၢမ်းလၢတ်ႈႁဝ်းၼႆႉ မၢင်ၸိူဝ်းၼႆႉ မၼ်းၶဝ်ႈၸႂ် ႁဝ်းလႆႈၶဝ်ႈၸႂ်ဢဝ်ပိူင်တၢႆတိၵ်းတိၵ်းဢႃႈ။ မိူၼ်ၼင်ႇ ပေႃးပိူၼ်ႈဝႃႈ ႁိူၼ်းၼႆၵေႃႈ ႁဝ်းၵေႃႈဝႃႈ ႁိူၼ်းဢၼ်ဝႃႈၼၼ်ႉ မၼ်းၵေႃႈတေမီးထႅင်ႈ မၼ်း ၵႂၢမ်းႁဝ်းၼႆႉ မၼ်းတေၵိုၵ်းၵၼ်ၼၼ်ႉၼႃႇ။ ႁိူၼ်းသင်ၼႆ ႁိူၼ်းတိုၵ်းၼႆ ႁိူၼ်းလဵၵ်းၽိူၵ်ႇၼႆ ႁိူၼ်းၶႃးၼႆ ႁိူၼ်းမႆႉၼႆ ႁိူၼ်းဢုတ်ႇၼႆ မၼ်းၵေႃႈမီးထႅင်ႈၼၼ်ႉၼႃႇ။ ၵႂၢမ်းမၼ်းၵိုၵ်းၵၼ် မိူၼ်ၸိူင်ႉ မၢင်ဢၼ် ပီႈၼွင်ႉႁဝ်းၶႃႈ တေဝူၼ်ႉပွတ်းပွတ်း ဝူၼ်ႉၸွမ်းဢၼ်လၢႆး ဢၼ်ႁဝ်းလၢတ်ႈယူႇၵူႈပွၵ်ႈပွၵ်ႈ မိူဝ်ႈၵွၼ်ႇၵွၼ်ႇၼၼ်ႉၵူၺ်း။ မိူၼ်ၸိူင်ႉဝူင်ႇမွၵ်ႇၼႆႉ ဝူင်ႇၼႆႉ ႁဝ်းဢမ်ႇသူၼ်ၼေႃႈ ႁဝ်းဢမ်ႇႁူႉ ဝူင်ႇဢၼ်ဝႃႈ မိူၼ်ၸိူင်ႉႁဝ်း သဵၼ်ႈၸူၵ်ႉၼၢမ်ၸူၵ်ႉဝႃႈၼႆ ႁဝ်းတေဝူင်ႇဢဝ်ၼၼ်ႉၼႃႇ ဢဝ်ၶဵမ်ဝူင်ႇဢဝ် ၼၢမ်ဝူင်ႇဢဝ်ဢႃႈ ဝူင်ႇမွၵ်ႇၼႆႉ ၸိူင်ႉၼႆ ၵႂၢမ်းမၼ်းပိူၼ်ႈလၢတ်ႈၵိုၵ်းၵၼ် ၸိူင်ႉၼႆ မၼ်းၵေႃႈတေမီး ၵွပ်ႈပိူဝ်ႈၼႆ ႁဝ်းသမ်ႉၵႂႃႇဝႃႈ ၵႂႃႇဢဝ်ၵႂၢမ်းတၢႆတူဝ် ၵႂၢမ်းဢၼ်ႁဝ်းလၢတ်ႈတၢႆတူဝ် ၵူႈပွၵ်ႈမႃးလၢတ်ႈၸိူင်ႉၼႆၵေႃႈ ၸိူင်ႉၼၼ် မၼ်းၸႂ်ႈ မၼ်းထုၵ်ႇလႆႈဝူၼ်ႉႁႂ်ႈၵႂၢင်ႈၵႂႃႇသေၼႆႉ ၵႂၢမ်းပေႃးၶေႃႈၼိုင်ႈ မၼ်းပွင်ႇဝႃႈသင်၊ ပေႃးသွင်ၶေႃႈမႃးၸပ်းၵၼ်ၼႆ မၼ်းပွင်ႇဝႃႈ သွင်ၶေႃႈ မၼ်းၸႂ်ႈၵႂႃႇ သွင်မၵ်းသွင်ဢၼ် မႃးၸပ်းၵၼ်ၼႆ မၼ်းမိူၼ်ၸိူင်ႉပီၼႆႉလႄႈ ပီၼႆႉ ႁဝ်းၶႃႈ ႁဝ်းမႃးထဵင်ၵၼ်ဝႃႈ ပီၼႆႉ ထုၵ်ႇလႆႈမီးယၵ်ႉၶိုၼ်ႈၼႆ မီးၼႆ ယၢင်ႇၸိူင်ႉၼၼ် မၼ်းမႃးၸိူင်ႉၼၼ် မၼ်းပွင်ႇလွင်ႈဢႃႈ ၶႂ်ႈမီးၵေႃႈယဝ်ႉ ဢမ်ႇမီးၵေႃႈယဝ်ႉ။ ၵူၺ်းၵႃႈ ပီၼႆႉ လၢႆလၢႆၽႂ်ၵေႃႈ ဢမ်ႇလၢတ်ႈမၼ်းၼႃႇ။ ပိူၼ်ႈတေလၢတ်ႈဝႃႈ ပီၵူၺ်ႈၼႆ ပီမႂ်ႇၼႆ မၼ်းၵေႃႈ တေမီးၸွမ်းၵၼ်ၼၼ်ႉၼႃႇ။ မၼ်းၸႂ်ႈဝႃႈ ဢဝ်ပီၼႆႉ ယူႇလီလီၵေႃႈ မီးငဝ်ႈမီးပၢႆ ၶဝ်ဝႃႈ ၵူၼ်းထဝ်ႈၵေႃႈဝႃႈ ၵႂၢမ်းလၢတ်ႈမၼ်းမီးငဝ်ႈမီးပၢႆၼႃႇ တေမႃးႁဵတ်းႁူႉ ႁဵတ်းႁိုဝ်လွင်ႈမၼ်းၼႆႉ ပီၼႆႉ ပီယၢင်ႇၼႃႇ မၼ်းၵေႃႈတေမီးပီၵူၺ်ႈဝႃႈ ပီမႂ်ႇဝႃႈ ၸိူင်ႉၼႆ မၼ်း ၽႂ်ၵေႃႈဝႃႈ ၵႂႃႇၵႃႈပီၵူၺ်ႈလူး ပေႃးဝႃႈ ၵႂႃႇၵႃႈပီမႂ်ႇလူး ၵႂႃႇၵႃႈတီႈပွႆးပီမႂ်ႇၼႆၼႃႇ မၼ်းၵေႃႈဝႃႈ ၵွပ်ႈပိူဝ်ႈၸိူင်ႉၼၼ် ၵႂၢမ်းဢၼ်ႁဝ်းၸႂ်ႉယူႇၸိူင်ႉၼၼ် မၼ်းထုၵ်ႇလႆႈ မေႃယႅၵ်ႈ မေႃၽႄၽွင်ႈ မေႃၼပ်ႉသွၼ်ႇၸွမ်းၽွင်ႈဝႃႈ ပေႃးသွင်တူဝ်ၸွမ်းၵၼ်ၼႆ ပဵၼ်ၸိူင်ႉ ၵႂၢမ်းၶႄႇၵေႃႈမိူၼ်ၵၼ် ဢၼ်ႁဝ်းၶႂ်ႈၵႂႃႇယိူင်ႈၵႂၢမ်းၶႄႇ လိုဝ်ႁူမ်ႈတူဝ် ၵႂၢမ်းႁူမ်ႈၶေႃႈဝႃႈၸိူင်ႉၼၼ် မိူၼ်ၸိူင်ႉဝႃႈၼၼ်ႉ မိူၼ်ႁိူၼ်းၼႆႉ ဝႃႈမၼ်းၵေႃႈမီးၼၼ်ႉၼႃႇ ႁိူၼ်းမႆႉၼႆႉ ႁိူၼ်းဢုတ်ႇၼႆႉ ႁိူၼ်းလဵၵ်းၽိူၵ်ႇ ႁိူၼ်းသင်ၶသီ ႁိူၼ်းဢီႈသင် ႁိူၼ်းတိူၵ်ႈဝႃႈ ယၢင်ႇၼႆ ႁိူၼ်းဢၼ်ႁဝ်းဝႃႈၸိူင်ႉၼၼ် ၸိူင်ႉၼၼ် မၼ်းၵေႃႈ မၼ်းမီး ပေႃးဝႃႈႁိူၼ်းလၢႆလၢႆၼႆႉ မၼ်းၵေႃႈဢမ်ႇႁူႉဝႃႈပဵၼ်ႁိူၼ်းဢီႈသင်ၼၼ်ႉၼႃႇၼေႃႈ။ ပေႃးဝႃႈတေလၢတ်ႈလၢႆးႁူဝ်ယွႆႈမၼ်းၼႆႉ ၵွပ်ႈပိူဝ်ႈၸိူင်ႉၼႆ ၵႂၢမ်းတႆးႁဝ်းၼႆႉ မၼ်းၼမ်။ ဢေႃႈၶႃႈ ႁဝ်းသမ်ႉမေႃလၢတ်ႈၼႃႇ ႁဝ်းသမ်ႉမေႃၸႂ်ႉၼမ်။ ၵႂၢမ်းႁဝ်းၼႆႉ မၼ်းမီးၼမ် မီးၼမ်သေတႃႉ ႁဝ်းသမ်ႉမေႃၸႂ်ႉၸွမ်းၼမ် ပေႃးမေႃၸႂ်ႉၸွမ်းၼမ် ႁဝ်းၵေႃႈမၵ်းဢဝ်ဢၼ်လႂ် ဢၼ်လႂ်ဢၼ်ၼိုင်ႈၵေႃႈ လႆႈမႃးထဵင်ၵၼ် ထဵင်ၵၼ် ၸိူင်ႉၼၼ် မၼ်းလႆႈလွင်ႈဢႃႈ။ ပေႃးၶႂ်ႈဝႃႈႁိုဝ်ဝႃႈ ပီႈၼွင်ႉတႆးႁဝ်းၶႃႈၵေႃႈ သဵင်ဢွၵ်ႇမၼ်းၵေႃႈ ဢမ်ႇမိူၼ်ၵၼ်သဵင်ၼၼ်ႉၼႃႇ။ တႆးတႂ်ႈ တႆးၼိူဝ် တႆးလိုဝ်ႉ တႆးလႅမ် တႆးၶိုၼ် တႆးမၢဝ်း တႆးလႅင် တႆးၶမ်းတီးဝႃႈ တႆးလိူၵ်ႈ သေၼၼ်ႉၵေႃႈ ယင်းမီးဢၼ်ၼွၵ်ႈမိူင်းၵေႃႈ ဢၼ်လၢတ်ႈမိူၼ်ႁဝ်းၸိူဝ်းၼၼ်ႉလႄႈ ဢၼ်သဵင်မၼ်းပိူင်ႈဢီးလီ မိူၼ်ၼင်ႇ 12 ပၼ်းၼႃးၼႆႉ မိူၼ်ၼင်ႇ ဢႁူမ် ဢသမ်ၶဝ်ၼႆႉ ယၢင်ႇၸိူဝ်းၼၼ်ႉ မၼ်းၵေႃႈ ဢၼ်ပိူင်ႈၵၼ်ၵေႃႈ မၼ်းမီးတင်းၼမ်ၼၼ်ႉၼႃႇ။ တႆးႁဝ်းဢၼ်ယူႇၼႂ်းမိူင်းလၢဝ်း တႆးလမ်ၸိူဝ်းၼၼ်ႉၵေႃႈ မီးတင်းၼမ်၊ တႆးၶၢဝ်ၵေႃႈမီး။ ဢၼ်ႁဝ်းယၢမ်ႈ ႁဝ်းပဵၼ်တႆးၼႃႇ ၵၼ်လၢတ်ႈၼႆႉ မၢင်ဢၼ်ၵေႃႈ မၼ်းယူႇၼႂ်းမိူင်းပိူၼ်ႈၼႆႉ မၼ်းပိူင်ႈၵႂႃႇ ၶေႃႈၵႂၢမ်းမၼ်းၸိူဝ်းၼၼ်ႉ။ ၵူၺ်းၵႃႈ ပေႃးဢဝ်လၵ်းလၵ်းမၼ်းတႄႉ မၼ်းၵေႃႈမိူၼ်ၵၼ်ၼၼ်ႉၼႃႇ။ မိူၼ်ၼင်ႇ တင်းထႆးတင်းႁဝ်းၼႆႉ ႁဝ်းဝႃႈၵၢၼ် တႄႉတႄႉၼႆႉ မၼ်းၵၢၼ်ငၢၼ်းၼႆႉၼႃႇ။ ပေႃးႁဝ်းဝႃႈငၢၼ်းၼႆႉၼၼ်ႉ မၼ်းမိူၼ်ၸႂ်ၵႂၢမ်းႁဝ်းဢႃႈ။ ၵေႃႈႁဝ်းတေဝႃႈၵၢၼ်ၼႆႉၵေႃႈ တႄႉတႄႉမၼ်းၵၢၼ်ငၢၼ်းၼႆႉ မၼ်းမႃးသမ်ႉၵၼ်ဢႃႈ မီးၵၢၼ်မီးငၢၼ်းဝႃႈ။ ၸိူင်ႉၼႆပိူၼ်ႈ ႁဝ်းတိုၼ်းဝႃႈမႃးၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းမႃးဢဝ် မၵ်းဢဝ်ၵႂၢမ်းႁဝ်း ၼႆႉဢမ်ႇၸႂ်ႈၵႂၢမ်းႁဝ်းဢႃႈ ၼႆႉပဵၼ် ဢဝ်မႃးၵႂၢမ်းပိူၼ်ႈမႃး ၵႂၢမ်းဢၼ်ၼႂ်းၶိူဝ်းတႆးလၢတ်ႈတေႃႇၵၼ်သဵင်ႈသဵင်ႈၼႆႉ မၼ်းၵေႃႈပွင်ႇၵၼ်သဵင်ႈသဵင်ႈၼၼ်ႉၼႃႇ။ တႄႉပွင်ႇ မၢင်ပွၵ်ႈႁဝ်းတေၵႂႃႇပွင်ႇတၢင်းၼိူဝ်ၼႆႉ ပွင်ႇတၢင်းငဝ်ႈၼႆႉ ပွင်ႇတၢင်းပၢႆဝႃႈၸိူင်ႉၼႆ မၼ်းၵေႃႈတေမီးၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၢင်တီႈၼႆႉ ႁဝ်းၸႂ်ႉဢဝ်ပၢႆမၼ်း၊ မၢင်တီႈၼႆႉ ႁဝ်းၸႂ်ႉဢဝ်ငဝ်ႈမၼ်း။ ႁိူၼ်းယေးဝႃႈၸိူင်ႉၼႆ ႁိူၼ်း မီးၼႃႈႁိူၼ်းတႃယေးဝႃႈ ၸိူင်ႉၼၼ် မၼ်းၵေႃႈပႃးမႃးၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းယႃႇပေၵႂႃႇၸႂ်ၶိၼ်ႈ ၸႂ်မၵ်းဝႆႉဢၼ်ၼိုင်ႈဢၼ်လႂ်ၵူၺ်းၼၼ်ႉ။ မၼ်းပၢႆၵႂၢမ်းငဝ်ႈၵႂၢမ်းၸိူင်ႉၼၼ် မၼ်းၵေႃႈမီး မီးၵၢၼ်မီးငၢၼ်းဝႃႈ ပွႆးလၢမ်းငၢၼ်းဝႃႈ ၸိူင်ႉၼၼ်။ မိူၼ်ၼင်ႇမၢင်ဢၼ် မၢင်ဢၼ်ၵေႃႈ ႁဝ်းၵေႃႈမီး ၵႂၢမ်းႁဝ်းမၼ်းမီး မၼ်းႁၢႆၵႂႃႇ။ ပေႃးမၼ်းႁၢႆၵႂႃႇၼႃႇ ၵေႃႈၵႂႃႇၵဵပ်းဢဝ် ႁဝ်းယူႇၸွမ်းမၢၼ်ႈ ႁဝ်းၵဵပ်းဢဝ်ၵႂၢမ်းမၢၼ်ႈမႃးၸႂ်ႉ။ ဢၼ်ယူႇၸမ်ထႆးၵေႃႈ ႁဝ်းၵေႃႈၵဵပ်းဢဝ်ၵႂၢမ်းထႆးမႃးၸႂ်ႉ။ ၵူၺ်းၵႃႈ ပေႃးမႃးတူၺ်းၼႂ်းထႆးၼႆႉ တင်းတႆး ယၼူၵ်ႉဝႃႈ ယူဝ်းၼူၵ်ႉ ယူဝ်းၼူၵ်ႉ ဢၼ်ဝႃႈပဵၼ်ယူၼ်း ဢၼ်ဝႃႈ တႄႉၼႆႉ ယူဝ်းၼူၵ်ႉ ပဵၼ်ယူၼ်း။ ၵူၺ်းၵႃႈ ၵႂၢမ်းဢၼ်ၶဝ်မိူၼ် ဢၼ်ပဵၼ်ပိုၼ်ႉမိူင်းမိူၼ်ၵၼ်ၼႆႉ မီးတင်းၼမ်ၼၼ်ႉၼႃႇ။ ၵႂၢမ်းတႆးႁဝ်း ဢၼ်ႁၢႆၵႂႃႇၼၼ်ႉ ၶဝ်ယူႇၸွမ်းမၢၼ်ႈမႃး 700-800 ပီ ၵေႃႈၼႆ ၵႂၢမ်းႁဝ်းၵေႃႈလိုမ်းပႅတ်ႈယဝ်ႉ။ ပေႃးႁဝ်းမႃးလၢတ်ႈၼႆၵေႃႈ မႃးလၢတ်ႈၸွမ်း ဢၼ်ၼၼ်ႉၵေႃႈ ယဵပ်ႇၶီႈထႆးဝႃႈ ယဵပ်ႇၶီႈမၢၼ်ႈၼႆ ၵူႈမႃးၼႄၵဝ် မႃးၼႄၵဝ် ၵဝ်ၼႄမႂ်း ၸိူင်ႉၼၼ်ၵေႃႈ မၼ်းၸႂ်ႈၽွင်းဢၼ်ႁဝ်းတေမႃးတႅပ်းတတ်းၵၼ်လႆႈမိူဝ်ႈၼႆႉ မၼ်းၵေႃႈတေလႆႈၸႂ်ႉၵႂႃႇ လေႃးလႄးၸိူင်ႉၼႆၼၼ်ႉၼႃႇ ဢၼ်လေႃးထၢင်ႇၶဝ်လေႃးၼၼ်ႉၼႃႇ ပေႃးႁဝ်းပွင်ႇၵၼ်ၵေႃႈယဝ်ႉဢႃႈၼႆ ဢၼ်ၼၼ်ႉပိူင်လူင်မၼ်း ၵွပ်ႈပိူဝ်ႈၼၼ်လႄႈ လွင်ႈၵႂၢမ်းၸိူင်ႉၼႆ မိူၼ်ၸၢတ်ႈဢၼ်ဝႃႈၼႆႉ ၸၢတ်ႈဢၼ်ဝႃႈ မၼ်းၸႂ်ႈၸၢတ်ႈမိူဝ်ႈ ၸၢတ်ႈၵွၼ်ႇ ၸၢတ်ႈၼႆႉဝႃႈ ၸၢတ်ႈပၢၼ်ၽြႃးပဵၼ်ၸဝ်ႈဝႃႈ ၸၢတ်ႈပၢၼ် ၼၼ်ႉၸိူင်ႉၼႆ မၼ်းၸႂ်ႈၸၢတ်ႈၼႃႇ ၶိုဝ်းတၢင်ႇၸၢတ်ႈၼႆႉ ပိူၼ်ႈဝႃႈ တၢင်ႇၸိူဝ်ႉတၢင်ႇၶိူဝ်းၼၼ်ႉၼေႃႈ တၢင်ႇဝၢၼ်ႈတၢင်ႇမိူင်းၼၼ်ႉၼေႃႈ။ ၵွပ်ႈဝၼ်းၸၢတ်ႈဢၼ်ဝႃႈၼၼ်ႉ ဝၼ်းၸၢတ်ႈၸိုင်ႈတႆးႁဝ်းၼႆႉ လဵဝ်မႃးလၢတ်ႈယၢဝ်းယၢဝ်းတီႈတႄႉ ဝၼ်းၸိူဝ်ႉၸၢတ်ႈၸိုင်ႈတႆးဝႃႈၼႆႉ ပေႃးဢမ်ႇလၢတ်ႈယၢဝ်းယၢဝ်းၵေႃႈ မၼ်းဢမ်ႇၶဝ်ႈၸႂ်ၵၼ်ၼႃႇ။ တီႈတႄႉ ဝၼ်းပိူၼ်ႈဢဝ်ဝၼ်းၸၢတ်ႈၼႆႉ ဝၼ်းၸၢတ်ႈမိူင်းတႆးၼၼ်ႉၼႃႇ ဝၼ်းၸၢတ်ႈတႆးၼၼ်ႉ ဝၼ်းၸၢတ်ႈဢၼ်ဝႃႈၼႆႉ ႁဝ်းပေႃးမႃးတင်ႈတႄႇ ႁဝ်းၶႃႈတႄႉ မၼ်းလႆႈ ႁဝ်းမီးမႃးၸဵမ်မိူဝ်ႈဢွၼ်ၼႃႈတႄႇ ဢဝ်ၵွၼ်းၶေႃယဝ်ႉၼေႃႈ တင်ႈတႄႇဝၼ်းထီႉ 7 ဝၼ်းထီႉ 6 ၼႆႉ ႁဝ်းၶႃႈလႆႈဢုပ်ႇၵၼ်ၼႆႉ ၽူႈယႂ်ႇၵူၼ်းလူင် တင်းၸဝ်ႈၾႃႉၶဝ် ၽူႈႁၵ်ႉၸိူဝ်ႉႁၵ်ႉၸၢတ်ႈၶဝ် လႆႈဢုပ်ႇၵၼ် လႆႈၸႂ်ၵၼ်ၼႆလႄႈ ႁဝ်းၵိူတ်ႇဢွၵ်ႇမႃး မီးဝၼ်းၸၢတ်ႈမႃးဢွၼ်တၢင်း ဝၼ်းၼၼ်ႉပွင်ႇဝႃႈ ဝၼ်းႁဝ်းၽွမ်ႉႁူမ်ႈၵၼ် ဝၼ်းႁဝ်းၶႂ်ႈလႆႈၸႂ်ၵၼ် ဝၼ်းႁဝ်းၶွတ်ႇမၼ်ႈပၼ်ၸႂ်ၵၼ်ၼႆလႄႈ ၼႄၵၢၼ်ႁၵ်ႉၸၢတ်ႈဢွၵ်ႇမႃး ၼမ်ႉၸႂ်ႁဝ်းဢွၵ်ႇမႃးၼႆလႄႈ ၸင်ႇဝႃႈဝၼ်းၸၢတ်ႈ ဝၼ်း ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ႁဝ်းၶိုၼ်းမႃးမႄးဢဝ်ထႅင်ႈ မႃးမႄးႁႂ်ႈမၼ်းၵႂၢင်ႈၼႆၵေႃႈၼႃႇ။ တီႈတႄႉၼႆႉ ပေႃးဝႃႈမႃးတူၺ်း ဝၼ်းၸၢတ်ႈၼႆႉ မၼ်း မၢင်မိူင်းၵေႃႈ ၶဝ်ၵေႃႈဢဝ် မိူၼ်ၸိူင်ႉ ဝၼ်းလွတ်ႈလႅဝ်းၵွၼ်းၶေႃ။ ဢေႃႈၶႃႈ။ ဝၼ်းမိူင်းၵွၼ်းၶေႃၼႆႉ ၼၼ်ႉၶဝ်ၵေႃႈဝႃႈဝၼ်းၸၢတ်ႈ။ ဢၼ်ၼၼ်ႉၵေႃႈ ႁဝ်းသမ်ႉပႆႇမီးမိူင်းၵွၼ်းၶေႃ ႁဝ်းသမ်ႉမႃးဢဝ် ဝၼ်းမိူင်းၵွၼ်းၶေႃၼႆႉ ဝၼ်းမိူင်းၵွၼ်းၶေႃၶွင်မိူင်းႁူမ်ႈတုမ်ဝႆႉ။ မိူင်းႁူမ်ႈတုမ်ၼႆႉ ပေႃးမၼ်းၵေႃႈမႃးတင်း ႁဝ်းလႆႈဝၢႆးသေ ႁဝ်းလႆႈဢုပ်ႇၵၼ် ႁဝ်းလႆႈၵိူတ်ႇဢွၵ်ႇမႃးဝၼ်းၸၢတ်ႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး မိူဝ်ႈဝၼ်းထီႉ 7 လိူၼ်ၾႅပ်ႇဝႃႇရီႇၼၼ်ႉ ႁဝ်းၵေႃႈမၵ်းမၼ်ႈၵၼ်တီႈၼၼ်ႈၼႆႉ ႁဝ်းၵေႃႈပူၵ်းတုင်းၸၢတ်ႈ ပူၵ်းတုင်းၸၢတ်ႈဢွၵ်ႇမႃးယဝ်ႉ တေႃႇယဝ်ႉၵေႃႈ သိုပ်ႇဢုပ်ႇၵၼ်ထႅင်ႈၼႂ်းပၢင်ၵုမ်ပၢင်လူင် ပၢင်ၵုမ်လူင်ပၢင်လူင် ပွၵ်ႈထီႉ 2 1947 ၼၼ်ႉလႄႈ ထိုင်မႃးဝၼ်းထီႉ 12 ၸင်ႇတေလႆႈမႃးလႆႈၸႂ်ၵၼ်ထႅင်ႈဝႃႈ ႁဝ်းတေႁူမ်ႈၵၼ်ဢဝ်လွတ်ႈလႅဝ်းၵွၼ်းၶေႃ သၢင်ႈမိူင်းႁူမ်ႈတုမ်ၼႆ။ မိူင်းႁူမ်ႈတုမ်ၼၼ်ႉၵေႃႈ မၼ်းၵေႃႈ မိူဝ်ႈဢွၼ်တၢင်းၼၼ်ႉ မၼ်းၵေႃႈဢမ်ႇလႆႈမၢႆၵႂၢမ်းဝႃႈ မိူင်းႁူမ်ႈတုမ်ၶွင်မၢၼ်ႈ ၶွင်တႆး ၶွင်သင် ၸိူဝ်းၼၼ်ႉၼေႃႈ။ ၵူၺ်းၵႃႈ ပေႃးထိုင်မိူင်းႁူမ်ႈတုမ်မႃးၼႆၵေႃႈ မၼ်းၵေႃႈပဵၼ် မိူၼ်လႆႈဝႃႈ မၢၼ်ႈၼႆႉၵေႃႈ ၵမ်းဝၼ်းမိူင်းႁူမ်ႈတုမ် ၼွၵ်ႈသေဝၼ်းမိူင်းတုမ် မႃးလႆႈလွတ်ႈလႅဝ်းၵွၼ်းၶေႃ ဢဝ်ဝၼ်းထီႉ 4 ၼၼ်ႉဝႃႈ ဝၼ်းၸၢတ်ႈၼၼ်ႉၼႃႇ။ ဝၼ်းထီႉ 4 လိူၼ်ၸၼ်ႇဝႃႇရီႇၼၼ်ႉ ၶဝ်ဝႃႈဝၼ်းၸၢတ်ႈၼႆၼႃႇ။ ဝၼ်းမိူင်းႁူမ်ႈတုမ်ၼႆႉၵေႃႈ ၶဝ်ၵေႃႈပဵၼ် တီႈတႄႉၼႆႉ ၶဝ်မၼ်းၸႂ်ႈႁိုဝ်လႄႈ မၼ်းပဵၼ်မႃးလႄႈ မၼ်းပဵၼ်ပိုၼ်းဢဝ်လႄႈ ၶဝ်ၵေႃႈဢမ်ႇၸၢင်ႈႁဵတ်းႁိုဝ်လႄႈ ဢဝ်ဝႆႉၵူၺ်း ဝႃႈဝၼ်းမိူင်းႁူမ်ႈတုမ် မၼ်းဝႃႈၼၼ် ဝၼ်းမိူင်းႁူမ်ႈတုမ် ဝၼ်းၼၼ်ႉ မၼ်းတႃႇၵူၼ်းၼွၵ်ႈမိူင်းၶဝ် တႃႇတၢင်ႇၸၢတ်ႈတၢင်ႇၶိူဝ်းၶဝ်တႄႉ မၼ်းၵေႃႈမီးၵႂၢမ်းမၢႆ မီးတီႈပွင်ႇသင်ၼၼ်ႉ။ ၵူၺ်းဢၼ်ၼၼ်ႉ မၼ်းၶဝ်ႈမႃး မၼ်းပဵၼ်ၵႂၢမ်းဢၼ်မႃးဢွၼ်ႇဝွၼ်း ဢဝ်ၸႂ်ၶဝ်ၵူၺ်း ဝႃႈ ဝၼ်းမိူင်းႁူမ်ႈတုမ်ႁဝ်းၼၼ်ႉၼႃႇ ဝၼ်းမိူင်းႁူမ်ႈတုမ်ႁဝ်း ႁူမ်ႈၵၼ်ပဵၼ်ဢၼ် ႁဝ်းယူႇလူၺ်ႈၵၼ် ၽွမ်ႉႁူမ်ႈၵၼ်ပဵၼ်မိူင်းႁူမ်ႈတုမ်ဢၼ်လဵဝ်ၵၼ်ၼႆႉ ၼၼ်ႉပဵၼ်ၵႂၢမ်းဢဝ်ၸႂ်ၶဝ်ၵူၺ်း။ တီႈတႄႉမၼ်း ဝၢႆးမိူင်းႁူမ်ႈတုမ်ၼႆႉ ဝၢႆးသေ ဢၼ်ၼႆႉ ၼေႇဝိၼ်း ယိုတ်းဢမ်ႇၼၢတ်ႈၵႂႃႇ 1962 ယဝ်ႉၵေႃႈ မၼ်းမိူင်းႁူမ်ႈတုမ်ႁဝ်းၵေႃႈ ပွင်ႇဝႃႈမၼ်းမီးယဝ်ႉ။ မိူင်းႁူမ်ႈတုမ်ၵေႃႈ ပွင်ႇဝႃႈလူး လူင်ပွင်ၸိုင်ႈၵေႃႈ ၼေႇဝိၼ်း ဢဝ်သိုၵ်းမၼ်းမႃးပူၵ်းပွင်ဝႃႈ ထိုင်ဝႃႈတႄႉၵေႃႈ ယိပ်းလူင်ပွင်ၸိုင်ႈ ၸႂ်ႉၼႂ်းၼၢမ်းၶွင် မျၢၼ်ႇမႃႇ သူဝ်ႇသျႃႇလိတ်ႉ ရၢၼ်းပႃႇတီႇၼႆႉ ၶွင်ႇသီႇပႃႇတီႇဝႃႈ ၸိူင်ႉၼၼ် မၼ်းၵေႃႈဢဝ်ပဵၼ်ၶွင်ႇသီႇသိုၵ်းၵႂႃႇၼၼ်ႉၼႃႇ။ မိူၼ်ယၢမ်းပူၼ်ႉမႃး ၵွၼ်ႇၼႃႈတေလိူၵ်ႈတင်ႈ မိၼ်းဢွင်ႇလၢႆႇၼၼ်ႉၼႃႇ မၼ်းၵေႃႈပဵၼ်သိုၵ်းမႃးပူၵ်းပွင်ၼႆၵေႃႈ မိူင်း လႆႈဝႃႈ မိူင်းႁူမ်ႈတုမ်ၼႆႉ မၼ်းၵေႃႈလႆႈလူႉၵႂႃႇၵၼ်ၼႃႇၼေႃႈ။ ပေႃးဝႃႈ ဢၼ်တႄႉတႄႉၼႆႉ မၼ်းတႄႉတႄႉ မၼ်းၵေႃႈပွင်ႇဝႃႈ ပေႃးယိုတ်းဢမ်ႇၼၢတ်ႈယဝ်ႉ ပွင်ႇဝႃႈ ပိူင်ပိုင်းၸိုင်ႈမိူင်းၵေႃႈ ၶဝ်သေယႃႉသိၵ်ႇပႅတ်ႈယဝ်ႉၼႃႇ။ ပိူင်ပိုင်းမိူင်း 1947 ၵေႃႈ ၶဝ်ယႃႉသိၵ်ႇပႅတ်ႈၼႆႉ မၼ်းၵေႃႈမႃးႁဵတ်း ပဵၼ်ပိူင်ပိုင်းၸိုင်ႈမိူင်းၶွင် ၼႂ်းငၢၼ်းတေႃႇ ၶျေႇၶၢၼ်ႇဢုပတေႇၼႆႉ ၶဝ်မၼ်းမီးသင်ၶွင်ၵူၺ်းမၼ်းၼႆလႄႈ မိူင်းႁူမ်ႈတုမ်ၶွင်ႁဝ်းၼၼ်ႉၵေႃႈ ပွင်ႇဝႃႈ ၵိုတ်းၸိုဝ်ႈမၼ်းၼႆႉၵေႃႈ ပဵၼ်ဢၼ်ယွမ်းၸႂ်ၵၼ်ၼႆႉ ႁႂ်ႈတူတ်းႁႂ်ႈမႃၸႂ်လီၼၼ်ႉၵူၺ်း။ တႄႉတႄႉမၼ်းမီးဢႃႈ ပေႃးဝႃႈမိူင်းႁူမ်ႈတုမ်ၼႆႉၵေႃႈ မၼ်းၵေႃႈထုၵ်ႇလႆႈႁူမ်ႈၵၼ် ၽွမ်ႉၵၼ်ၼၼ်ႉလႄႈ ပူၵ်းပွင်ၸိုင်ႈမိူင်းၼၼ်ႉၼႃႇၼေႃႈ။ ၽၢႆႇလူင်ပွင်ၸိုင်ႈ ၽၢႆႇႁွင်ႈၵၢၼ်လူင်ပၢႆးမိူင်းဝႃႈ ၼွၵ်ႈၸၢၵ်ႇၸွမ်ၽွင်းလူင်ယဝ်ႉ မၼ်းၵေႃႈတေ ၸွမ်ၸိုင်ႈယဝ်ႉ မၼ်းၵေႃႈတေမီးၽၢႆႇၼၼ်ႉ ၽွင်းလူင်ၽၢႆႇၼၼ်ႉၽၢႆႇၼႆႉၼႆႉ မၼ်းၵေႃႈတေလႆႈ မိူင်းႁူမ်ႈတုမ်ၼႆႉ မၼ်းၵေႃႈတေလႆႈမီးၸၢဝ်းၶိူဝ်းၼၼ်ႉၼႃႇ။ ၵူၺ်းၵႃႈ တင်ႈတႄႇ ၼေႇဝိၼ်း ယိပ်းဢမ်ႇၼၢတ်ႈမႃး မၼ်းၸၢဝ်းၶိူဝ်းမၼ်းၵေႃႈမီးဢႃႈ။ ၶဝ်ၵေႃႈဢဝ်မၢၼ်ႈၶဝ်မႃးသႂ်ႇမႃးတႅၼ်းမူတ်း ဝႃႈႁွင်ႈၵၢၼ်လႂ်လူင် ၼႂ်းထႃႇၼႃႉတီႈလႂ်ၵေႃႈ ၶဝ်ၵေႃႈဢဝ်မႃးသႂ်ႇၼႂ်းႁွင်ႈ ၵၢၼ်ၽွင်းငမ်းဝၢၼ်ႈမိူင်းၵႂႃႇ ႁႂ်ႈၵေႃႈ ပွင်ႇဝႃႈမိူင်းႁူမ်ႈတုမ်ၼႆႉ မၼ်းၵေႃႈမီးဢႃႈ ၼႂ်းၸၢဝ်းၶိူဝ်းဝႃႈ ယၢင်ႇၸိူင်ႉၼႆၵေႃႈ ၸင်ႇဝႃႈ လႆႈထုၵ်ႇတဵၵ်းတဵင် ၶီႇၼဵၵ်းတဵၵ်းတဵင် ပူၼ်ႉပႅၼ်လူလၢႆႁႂ်ႈလႆႈ ၶဝ်ၶႂ်ႈႁဵတ်းသင်ၵေႃႈႁဵတ်း ၶဝ်ၶႂ်ႈဢွၵ်ႇၵူတ်းမၢႆသင်ၵေႃႈဢွၵ်ႇမႃး တေႃႇထိုင် မၼ်းၵေႃႈၸင်ႇမႃးမီးၵၢၼ်လုၵ်ႉၽိုၼ်ႉမႃး ၶွင်ၽႂ်ၶွင်မၼ်း ၵူႈၸိူဝ်ႉၵူႈၶိူဝ်းၼၼ်ႉၼႃႇ။ ၼႂ်းမိူဝ်ႈၼႆႉ ၼႂ်းလိူၼ်ၾႅပ်ႇဝႃႇရီႇၼႆႉၼေႃႈ ဝၼ်းထီႉ 7 ၼႆႉၵေႃႈ မၼ်းဢိင်ၼိူဝ်ဝၼ်းၸိူဝ်ႉၸၢတ်ႈၼၼ်ႉ ႁဝ်းၵေႃႈယုမ်ႇယမ်ၼပ်ႉထိုဝ် ဢဝ်ပဵၼ်လၵ်း ဢဝ်ပဵၼ်ႁႅင်းၸႂ်ႁဝ်းမႃး ဝၼ်းၸၢတ်ႈတႆး ဝၼ်းၸၢတ်ႈၸိုင်ႈတႆးၼႆႉ ၶဝ်ႈမႃး 79 ပီ ပီၼႆႉၼေႃႈ ၶဝ်ႈမႃး 79 ပီယဝ်ႉ။ ပေႃးႁဝ်းမႃးတူၺ်းၼႂ်းငဝ်းလၢႆးၶွင်ႁဝ်း ၵၢၼ်လုၵ်ႉၽိုၼ်ႉၶွင်ႁဝ်း ၵၢၼ်ႁဵတ်းသၢင်ႈၶွင်ႁဝ်း ဝႃႈၸိူင်ႉၼႆၵေႃႈ တေႃႇထိုင်ဝၼ်းမိူဝ်ႈၼႆႉ မၼ်းၵေႃႈတိုၵ်ႉမိူၼ်ၵဝ်ႇ မိူၼ်လင်ဝႆႉၼၼ်ႉၼႃႇ မၼ်းပႆႇႁၼ်လႅၵ်ႈလၢႆႈသင်မႃး ဢမ်ႇဝႃႈၵၢၼ်ၽွမ်ႉႁူမ်ႈ ဢမ်ႇဝႃႈၵၢၼ် မၢၵ်ႈမီးလီပဵၼ် ဝႃႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၸၢတ်ႈ ၵၢၼ်လိူဝ်သေၵၢၼ်ၾိင်ႈငႄႈႁဝ်း ဢၼ်ၵိုတ်းၶၢင်ႉ ဢၼ်ၵိုတ်းလႆႈလႆႈယူႇ လိူတ်ႈႁဵတ်းယူႇတိၵ်းတိၵ်းၵၼ် မႅၼ်ႈၵၢၼ်ၾိင်ႈငႄႈႁဝ်းၵူၺ်းၼေႃႈ။ ၵၢၼ်လိၵ်ႈလၢႆး ပႆႇၵမ်ႁဝ်း ၵႂၢမ်းလၢတ်ႈၵႂၢမ်းၸႃႁဝ်းၼႆႉ ၵေႃႈ ၼၼ်ႉၵေႃႈ ယင်းၶႂ်ႈ မိူၼ်ၸိူင်ႉဝႃႈၼၼ်ႉၼႃႇ မၼ်းၵေႃႈမီးပၼ်ႁႃ မၼ်းၵေႃႈယုပ်ႈယွမ်းၵႂႃႇ ယူႇမိူင်းထႆးမိူင်းမၢၼ်ႈၼႆႉ မၼ်းၵေႃႈမႃးၵုမ်ႇမႃးထဵင်ၵၼ် ဢဝ်ဝေႃးႁၢၼ် ဝေႃးႁႃရ ထွႆၵႂၢမ်းၸိူဝ်းၼႆႉ မႃးထဵင်ၵၼ် ၸႂ်ႈဝႃႈ ဢမ်ႇၸႂ်ႈဝႃႈ လိၵ်ႈတႆးဝႃႈ ၼမ်မႃးဢေႇဝႃႈ လူဝ်ႇၽိူမ်ႉ လူဝ်ႇထႅမ်တူဝ်ဝႃႈ လူဝ်ႇထွၼ် လူဝ်ႇဢဝ်ဢွၵ်ႇပႅတ်ႈ ၸိူဝ်းၼႆႉ မၼ်းမီးၵႂၢမ်းမၢႆသင်ဝႃႈ ၵုမ်ႇမႃးထဵင်ၵၼ်ၸိူဝ်းၼႆႉ ႁဝ်းထုၵ်ႇလႆႈႁႃၶဝ်ႈမႃးသႂ်ႇယေး ဢမ်ႇၸႂ်ႈႁႃယေးမႃးဝႆႉတႃႇသႂ်ႇၶဝ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵၢၼ်ႁဝ်းၵူႈဝၼ်းၵူႈဝၼ်းၼႆႉ ဢၼ်ႁဝ်းထုၵ်ႇလႆႈႁဵတ်းၼၼ်ႉ ႁဝ်းမီးၼမ်သေသေ ဢၼ်တီႈႁဝ်းမေႃႁဵတ်းထႅင်ႈၼၼ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ လၢႆဢၼ်လၢႆလွင်ႈၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းၼၼ်ႉ ယိင်းငိုၼ်းႁွမ် တေၵႂႃႇတူၺ်းၶွမ်းမႅၼ်ႉၵမ်းၼိုင်ႈၼႆၶႃႈၼေႃႈ။ မိူဝ်ႈၵႆႈၵေႃႈ ႁၼ်တၵ်ႉမႃး ထၢမ်မႃးဝႃႈ ယွၼ်းဢုပ်ႇၸွမ်းဢိတ်းၼိုင်ႈ ၸွင်ႇလႆႈႁႃႉၼႆဢေႃႈ။ ဢုပ်ႇၼမ်ၼမ်ၵေႃႈ ဢမ်ႇပဵၼ်သင်ၶႃႈၼႃႇ။ ဢေႃႈၶႃႈ ဝၼ်းၼၼ်ႉ ႁဝ်းၶႃႈၵႂႃႇတူၺ်း ၵေႃႈမီးယူႇလၢႆၵေႃႉၶႃႈၼေႃႈ။ ယွၼ်းထၢမ်ဢိတ်းၼိုင်ႈၶႃႈၼႆၶႃႈ ပဵၼ်သင်လႄႈ တႆးႁဝ်းၼႆႉ ထုၵ်ႇပိူၼ်ႈပေႉၵိၼ်မႃး ပၢၼ်သိုပ်ႇပၢၼ်ၶႃႈၼေႃႈ ၼႆဢေႃႈ။ ပဵၼ်သင်လႄႈ ထုၵ်ႇပိူၼ်ႈပေႉၵိၼ်ၼႆ ၼိုင်ႈ ႁဝ်းၵေႃႈဢမ်ႇမီးႁႅင်း၊ သွင် ႁဝ်းဢမ်ႇမီးၼမ်ႉၵတ်ႉၼၼ်ႉ။ ပေႃးလၢတ်ႈသိုဝ်ႈသိုဝ်ႈၵေႃႈ ပေႃးဝႃႈႁဝ်းဢမ်ႇမီးၼမ်ႉၵတ်ႉတႄႉၵေႃႈ ႁဝ်းၵေႃႈဢမ်ႇတႃႉၶႅင်ႇသင်ပိူၼ်ႈလႆႈ။ ပေႃးႁဝ်းဢမ်ႇမီးႁႅင်းတႄႉၵေႃႈ ပိူၼ်ႈႁဵတ်းသင်ႁဝ်းၵေႃႈ ႁဝ်းၵေႃႈဢမ်ႇၸၢင်ႈတွပ်ႇထဵင်လႆႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၶႃႈ ၶိုၼ်းဝူၼ်ႉတူၺ်းၸွမ်းလႆႈမိူၼ်ၵၼ်ၼႆၶႃႈၼေႃႈ။ ယဝ်ႉၵေႃႈ ပေႃး 2040 ၼႆႉ တႆးႁဝ်းတေယဵၼ်းတေႁၢႆမူတ်း တေၵိုတ်းၼႂ်းပပ်ႉၵူၺ်းၼႆ ၸွင်ႇၸႂ်ႈတႄႉၶႃႈႁႃႉၼႆဢေႃႈ။ ႁဝ်းတေႁႂ်ႈမၼ်းၸႂ်ႈၵေႃႈ ယူႇတီႈႁဝ်း၊ ႁဝ်းတေဢမ်ႇႁႂ်ႈမၼ်းၸႂ်ႈၵေႃႈ ပဵၼ်တီႈႁဝ်းၼေႃႈ။ ႁဝ်းတေႁႂ်ႈမၼ်းပဵၼ်ၼၼ်ၼႄႇၼႆ ပေႃးႁဝ်းတေဢမ်ႇသူၼ်ၸႂ်သင်ၼႆၵေႃႈ ႁဝ်းၵေႃႈတေပွႆႇပုၼ်ႉပွႆႇပႅတ်ႈၵႂႃႇ ၸိူင်ႉၼႆ ႁဝ်းၵေႃႈတေပဵၼ်ၸိူင်ႉၼၼ်ၼၼ်ႉ။ ပေႃးႁဝ်းၸွႆႈၵၼ်ၶတ်းၸႂ် ပေႃးႁဝ်းၸွႆႈၵၼ်ႁဵတ်းသၢင်ႈ ၼႃႈတီႈပုၼ်ႈၽွၼ်းဝႃႈ ၵၢၼ်ၸိူဝ်ႉၵၢၼ်ၶိူဝ်း ၵၢၼ်ၾိင်ႈငႄႈလိင်းလၢႆး ၵၢၼ်ႁဝ်းၵေႃႈတေၸိူင်ႉၼႆၵႂႃႇၼႆ မၼ်းၵေႃႈတေသိုပ်ႇယိုၼ်းယၢဝ်းၵႂႃႇထႅင်ႈၼၼ်ႉၼႃႇ။ ပေႃးႁဝ်းႁဵတ်းသင် ပေႃးႁဝ်းပဵၼ်ၸိူင်ႉၼႆၸိူင်ႉၼႆၼႆ ႁဝ်းၵေႃႈပွႆႇဝႆႉၼႆၵေႃႈ မၼ်းၵေႃႈယူႇတီႈႁဝ်းဝႃႈၼႃႇ။ ႁဝ်းတေပွႆႇႁႂ်ႈပဵၼ်ပိုၼ်းလၢႆလၢႆၵူၺ်းၼႆ ႁဝ်းတေပွႆႇႁႂ်ႈမၼ်းမီးတူဝ်မီးၸႂ် ႁႂ်ႈလႆႈသိုပ်ႇၵႂႃႇထႅင်ႈၶၢဝ်းယၢဝ်း ယဝ်ႉၵေႃႈ ႁႂ်ႈမၼ်းပေႃးၵႅၼ်ႇၶႅင်မီးႁႅင်း ႁဝ်းထုၵ်ႇလႆႈႁဵတ်းႁိုဝ်ၼႆ တီႈတႄႉ ပီႈၼွင်ႉႁဝ်းၶႃႈၵေႃႈ ႁူႉၵၼ်ၵူႈၵေႃႉၼႃႇ။ ဢေႃႈၶႃႈ လွင်ႈၸိူဝ်းၼႆႉတႄႉၵေႃႈ မၼ်းမိူၼ်ဝႃႈ ယူႇတီႈၼႂ်းမိုဝ်းႁဝ်းၶႃႈၼေႃႈ၊ ႁဝ်းတေၶႂ်ႈႁႂ်ႈမၼ်းပဵၼ်ၸိူင်ႉႁိုဝ်ၼႆၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢေႃႈၶႃႈ ပေႃးဝႃႈပဵၼ်ၶွမ်းမႅၼ်ႉ တီႈဢၼ်တေဝႃႈႁိုဝ် ဝႃႈႁင်းၵၼ်တႄႉၵေႃႈ ယိင်းငိုၼ်းႁွမ် တေဢမ်ႇဢၢၼ်ႇဢေႃႈၶႃႈၼႃႇ။ ဢေႃႈၶႃႈ တီႈမိူဝ်ႈၵႆႈလၢတ်ႈဝႃႈ ၶႂ်ႈထၢမ်ၼၼ်ႉထၢမ်ဢၼ်လႂ်ၼႆၶႃႈၼေႃႈ တႅမ်ႈမႃးဝႆႉလႆႈ ၶၢဝ်းယၢမ်းႁဝ်းၶႃႈၵေႃႈ ယင်းတိုၵ်ႉၵိုတ်းယူႇၼႆၶႃႈ။ သင်ဝႃႈပႆႇမီးၼႆၵေႃႈ တေဢုပ်ႇၵုမ်ၵၼ်ၵႂႃႇၼၼ်ႉၶႃႈၼႃႇၼေႃႈ။ ပေႃးမႃးလၢတ်ႈၼႂ်း ၾႅပ်ႉဝႃႇရီႇ ဝၼ်းထီႉ 7 ၼႆႉ မၢင်ၸိူဝ်းၵေႃႈဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးဝႃႈ ဝၼ်းၶိူဝ်းတႆးဝႃႈ ဝၼ်းမိူင်းတႆးဝႃႈ ၸိူင်ႉၼႆၶႃႈၼေႃႈ။ ဢၼ်ၼၼ်ႉၼႆႉ တေလႆႈဝႃႈႁိုဝ်လီလီၶႃႈ။ မိူၼ်ၸိူင်ႉၵႆႉႁၼ် ပေႃးဝႃႈဝၼ်းမိူင်းတႆးၼႆႉ ဢၢပ်ႈတေဝႃႈ ဢမ်ႇၸႂ်ႈၵေႃႈ လူဝ်ႇလူဝ်ႇႁဵတ်းၼၼ် ၵႆႉႁၼ်ထဵင်ၵၼ်ၼႂ်းၾဵတ်ႉသ်ပုၵ်ႉ ၸိူင်ႉၼႆၶႃႈဢေႃႈ။ ဢၼ်ၸိူဝ်းၼႆႉ မၼ်းပဵၼ်ထွႆႈၵႂၢမ်း ဢၼ်မၵ်းဢဝ်ၶွင်ၽႂ်မၼ်းၵႂႃႇၼေႃႈ။ ပေႃးဝႃႈ မိူဝ်ႈပၢၼ်ဢိင်းၵလဵတ်ႈ မိူဝ်ႈဝၼ်းတႆးၶဝ် ၶဝ်တေဢဝ်ဢိင်းၵလဵတ်ႈပဵၼ်လၵ်းၼၼ်ႉၼႃႇၼေႃႈ။ ၶႃႈ ဢၢႆႈ International Day ၼၼ်ႉၼႃႇၼေႃႈ။ ၶဝ်တေဝႃႈဝၼ်းဢၼ်ၼၼ်ႉၵူၺ်း။ ၵေႃႈဝႃႈ ႁဝ်းၵေႃႈတေဝႃႈၸွမ်းၸိူင်ႉႁိုဝ်လႃႇၼႃႇ။ မိူဝ်ႈၵူႈပွၵ်ႈၼႆႉၵေႃႈ ပၢၼ်ၼၼ်ႉၼႆႉ ႁဝ်းဝႃႈၵႂၢမ်းတႆးႁဝ်းၵေႃႈ လွၼ်ႉမၼ်း ထွႆႈၵႂၢမ်းမၼ်းၸိူင်ႉၼႆၵေႃႈ ဢဝ်ဢင်းၵိတ်ႉပဵၼ်လၵ်းၼၼ်ႉ။ မိူဝ်ႈပၢၼ်ၼၼ်ႉၵေႃႈ မၼ်းၵေႃႈပဵၼ်ပၢၼ်ဢင်းၵိတ်ႉယူႇၼႆၵေႃႈ ဢဝ်ဢင်းၵိတ်ႉ ပေႃး International Day ၼႆ မၼ်းၵေႃႈဢဝ်တီႈၼၼ်ႈၼႆ ဝႃႈဝၼ်းၸိူင်ႉၼၼ်။ ၵူၺ်းၼႆ ဢၼ်မႃးဝႃႈ သျၢမ်းပီႇၼႄႇဝႃႈ ၼႄႇဝႃႈ ဝၼ်းမိူင်းတႆးဝႃႈ သျၢမ်းယူဝ်းတႃးၼႄႇဝႃႈ ယၢင်ႇၸိူဝ်းၼၼ်ႉ မၼ်းၵေႃႈ မၼ်းမႄးပိၼ်ႇဢဝ်တီႈၼၼ်ႈၵေႃႈၼႃႇ ယူႇတီႈဝႃႈ ၽႂ်တေပိၼ်ႇၸိူင်ႉႁိုဝ်ၼႆ။ ၵူၺ်းၵႃႈ ၽႂ်တေပိၼ်ႇၸိူင်ႉႁိုဝ်ၵေႃႈယဝ်ႉ ပေႃးဝႃႈ ဢဝ်ၸွမ်းလၵ်းၵၢၼ်ပိူၼ်ႈဝႃႈၼႆ ပိူၼ်ႈဝႃႈဝၼ်းၸၢတ်ႈၼၼ်ႉၼႃႇ။ ပေႃးဝႃႈ မိူၼ်ၸိူင်ႉတႄႉၼႆႉ မိူၼ်ၸိူင်ႉဝၼ်းၸၢတ်ႈထႆးၼႆႉ ဝၼ်းၸၢတ်ႈထႆးၼႆႉ ၶဝ်ၵေႃႈလုၵ်ႉဢဝ်တီႈဝၼ်းထီႉ 24 လိူၼ်ၸုၼ်ႇ ႁဵတ်းလႄႈ မႃးပိၼ်ႇဢဝ်ဝၼ်းထီႉ 5 လိူၼ်တီႇသႅမ်ႇပႃႇ ဝၼ်းၵိူတ်ႇၶွင် ၶုၼ်ႁေႃၶမ်း တူၼ်ထီႉၵဝ်ႈ ၽူႈမီးၽုၼ်း ဢတုၺ်ႇၺတဵတ်ႈၼႆႉ ဢဝ်ၼၼ်ႉပဵၼ် ႁဵတ်းပဵၼ်ဝၼ်းၸၢတ်ႈၼၼ်ႉၼႃႇ။ ၵူၺ်းၵႃႈ ဢၼ်ႁဝ်းၼႆႉ မၼ်းၵေႃႈတင်ႈမႃးလူၺ်ႈ ဢမ်ႇလႆႈဢဝ်ၸဝ်ႈၾႃႉဝႃႈ ဢမ်ႇလႆႈဢဝ် ဢၼ်ၼၼ်ႉဝႃႈ ဢဝ်တီႈ ပိူင်ပဵၼ်လွင်ႈ ၽွင်းၵၢၼ်ၽွင်းငမ်းၼႆႉ မိူဝ်ႈၽွင်းၼၼ်ႉမႃး ဢင်းၵိတ်ႉမၼ်းၵုမ်းၵမ်ႁဝ်းဝႆႉယူႇၼၼ်ႉၼႃႇ။ ၵွပ်ႈပိူဝ်ႈၼႆ ႁဝ်းၸင်ႇလႆႈၸႂ်ႉၽႃႇသႃႇဢင်းၵိတ်ႉဝႃႈ International Day ၼႆႉ။ International Day ၼႆႉ မၼ်းၵေႃႈပွင်ႇဝႃႈ ၸိူဝ်ႉၸၢတ်ႈၼၼ်ႉၼႃႇၼေႃႈ၊ ဝၼ်းၸၢတ်ႈၼၼ်ႉၵေႃႈ ၵူၺ်းၵႃႈ မၼ်းၵေႃႈတေမၢႆ ၵမ်းၼႆႉၵေႃႈ ဢၼ်ၶဝ်မႃးသႂ်ႇဝႃႈ မိူင်းတႆးဝႃႈ ဢႃႇ ယၢင်ႇၼႆႉ မၼ်းၵေႃႈၶႂ်ႈႁႂ်ႈမၼ်းၶဝ်ႈၸႂ်ၵၼ်ငၢႆႈ။ ၵမ်းၼႆႉ ထႅင်ႈဢၼ်ၵေႃႈ ဝၢႆးမႃးၵေႃႈ မၼ်းဝႃႈမႃးတႅၵ်ႇၵၼ် မႃးၶဝ်ႈၸႂ်ၵၼ် မၼ်းပဵၼ်ၶွင်တႆးၵၼ်ၼႃႇ၊ မၼ်းဢမ်ႇၸႂ်ႈၶွင်ပဢူဝ်း ၶွင်ပလွင် ၶွင်လႃးႁူႇ ၶွင်ႁဝ်းလူးၼႆႉ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ၶဝ်မႃးႁႂ်ႈမၼ်းမႄးၵႂၢမ်း ႁႂ်ႈမၼ်းလီထွမ်ႇၵူႈၽၢႆႇၽၢႆႇ ၵူၼ်းၸိူဝ်ႉၸၢတ်ႈဢၼ်မီးၼႂ်းၸိုင်ႈတႆးၼၼ်ႉၼႆႉ မၼ်းၵေႃႈမႃးမႄးဢဝ်ႁင်းၵူၺ်း ႁင်းၽႂ်ႁင်းမၼ်းထႅင်ႈဝႆႉ ပိူဝ်ႈဝႃႈ ဢၼ်ၼိုင်ႈၵေႃႈ ႁႂ်ႈပွင်ႇၸႂ်ၵၼ် ႁႂ်ႈၶဝ်ႈၸႂ်ၵၼ်ငၢႆႈလႄႈ ဝၼ်းၸိူဝ်ႉၸၢတ်ႈ ၶွင်ၵူၼ်းမိူင်းၸိုင်ႈတႆးၼႆႉ မၼ်းၵေႃႈပွင်ႇဝႃႈ ၵူႈၸိူဝ်ႉၸၢတ်ႈမီးၼၼ်ႉၼႆႉ ၼၼ်ႉၵေႃႈဢိင်ၵၼ်။ ဢေႃႈၶႃႈ တီႈတႄႉၼႆႉ မိူဝ်ႈၽွင်းၼၼ်ႉၼႆႉ ပၢၼ်ၸဝ်ႈၾႃႉ ၸဝ်ႈၾႃႉၵေႃႈ မၼ်းၵေႃႈ ၸဝ်ႈၶုၼ်ပၢၼ်းၸိင်ႇၵေႃႈ ပဵၼ်ၸဝ်ႈၾႃႉတွင်ႇပႅင်ႇ ၸဝ်ႈၾႃႉၼမ်ႉသၼ်ႇ ဝဵင်းလူင်ၼမ်ႉသၼ်ႇၼႆႉၵေႃႈ မၼ်းၸဝ်ႈၵေႃႈပဵၼ် တဢၢင်းၼႃႇၼေႃႈ ပလွင်ဝႆႉၵေႃႈ မၼ်းၵေႃႈလႆႈ မၼ်းယင်းပဵၼ်ႁူဝ်ပဝ်ႈလူင်ၶွင်ၸဝ်ႈၾႃႉမိူင်းတႆးၵွၼ်ႇ။ မၼ်းၵေႃႈယင်းယွမ်း မၼ်းၸဝ်ႈၵေႃႈယင်းယွမ်းႁပ်ႉဝႃႈ ၵႂၢမ်းၸိူဝ်းၼႆႉ လွင်ႈယူႇလွင်ႈသဝ်း ပိူင်ပၵ်းပိူင်ၵၢၼ်ယူႇသဝ်းၸွမ်းၵၼ်ၸိူဝ်းၼႆႉ မၼ်းၸဝ်ႈၵေႃႈ ဢမ်ႇလႆႈၸႅၵ်ႇယႅၵ်ႈၸိူဝ်ႉၶိူဝ်း ၽႃႇသႃႇၸိူဝ်ႉၶိူဝ်းသင်ၼၼ်ႉ။ ဢေႃႈၶႃႈ ပိူဝ်ႈၼၼ်တႄႉၵေႃႈ ပွင်ႇဝႃႈ ၵေႃႈဢမ်ႇၵႃးဝႃႈ တႃႇတႆးၵူၺ်းၼၼ်ႉၶႃႈၼႃႇ။ မၼ်းၵေႃႈ မိူၼ်ၼင်ႇတုင်းၸိူဝ်ႉၸၢတ်ႈၸိုင်ႈတႆးၼႆႉၵေႃႈ မၼ်းၵေႃႈ တုင်းၸိုင်ႈတႆးၼႆႉၵေႃႈ မၼ်းၵေႃႈ ဢမ်ႇၸႂ်ႈၶွင်တႆးၵူၺ်းၼၼ်ႉၼႃႇ။ မၼ်းဢမ်ႇၸႂ်ႈၶွင်တႆးၵူၺ်း ဢၼ်ဝႃႈၼၼ်ႉ ႁဵတ်းႁိုဝ်လႄႈၼႆ ၵွပ်ႈဝႃႈ ႁဵတ်းမႃးၼၼ်ႉ မိူဝ်ႈၸဝ်ႈၶုၼ်ပၢၼ်းၸိင်ႇ ယင်းပဵၼ်ၸဝ်ႈၾႃႉလူင် ပဵၼ်ႁူဝ်ပဝ်ႈၸဝ်ႈၾႃႉ လူးၵွၼ်ႇၼေႃႈ ႁဝ်းဝႃႈ ယွၼ်ႉၼၼ်ၵေႃႈ ယွၼ်ႉပိူဝ်ႈၼၼ်ၸိူင်ႉၼႆ မၼ်းလႆႈဝႃႈ မၢႆထိုင်တႆးၵူၺ်း ပလွင်ၵူၺ်း ပဢူဝ်းၵူၺ်းၼႆႉ မၼ်းၵေႃႈပဵၼ်ၼႂ်းမိူင်းတႆးတင်းမူတ်းၼၼ်ႉၼႃႇ၊ မၼ်းပဵၼ်ၵူၼ်းဢၼ်မီးယူႇၼႂ်းမိူင်းတႆးတင်းမူတ်းၼၼ်ႉ။ တႄႇဝႃႈ တုင်းၸိူဝ်ႉၸၢတ်ႈၸိုင်ႈတႆးၼႆႉၵေႃႈ လိူင်ၶဵဝ်လႅင်ၼႆႉ ဢၼ်ၼၼ်ႉၵေႃႈ လိူင်ၵေႃႈ မၼ်းၵေႃႈပဵၼ်ၵူၼ်းၼိူဝ်ႉလိူင်၊ ၶဵဝ်ၵေႃႈ မၢႆထိုင် ၼမ်ႉလိၼ်ႁိၼ်ၽႃ၊ လႅင်ၵေႃႈ လိူတ်ႈႁတ်းလိူတ်ႈႁၢၼ်ၼႆႉ မၼ်းၵေႃႈဢဝ်ၸွမ်းၵႂၢမ်းမၢႆၶွင်ပိူၼ်ႈၼႆႉ။ လိူင်ၼႆႉၵေႃႈ မၼ်းၵေႃႈ ယူႇၸွမ်းၵၼ်ငၢႆႈ ႁဵတ်းႁႂ်ႈၸႂ်ၸိုၼ်ႈၸၢင်ႇၶၢဝ်သႂ် ၽိူၵ်ႇၸိုၼ်ႈၶၢဝ်သႂ် ႁႂ်ႈလႆႈပိုတ်ႇၵႂၢင်ႈၼႆၼႃႇ။ မၼ်းၵေႃႈပွင်ႇဝႃႈ ၵူၼ်းဢၼ်ယူႇၼႂ်းၼႆႉ မၼ်းၵေႃႈ မီးလွင်ႈၸႂ်ၵႂၢင်ႈ မီးမဵတ်ႉတႃႇတေႃႇၵၼ်ၼႆႉ မူတ်းသႂ်ၸိုၼ်ႈၸၢင်ႇ မူတ်းသႂ်ၶၢဝ်သႂ်တေႃႇၵၼ်ၼႆႉ မၼ်းၵေႃႈမၢႆၵႂၢမ်းဝႃႈၼၼ်ၵေႃႈ မၼ်းလႆႈၵေႃႈမၢႆၵႂၢမ်းဝႃႈ တႆးၼႆႉ ပဢူဝ်းၼႆႉ ပလွင်ၼႆႉ လႃးႁူႇ ယၢင်ႇၸိူဝ်းၼၼ်ႉ မၼ်းလႆႈၵေႃႈမၢႆၵႂၢမ်းၸိူဝ်းၼၼ်ႉ မၼ်းၵေႃႈမၢႆၵႂၢမ်းဝႃႈပဵၼ် ၵူၼ်းၼႂ်းမိူင်းတႆး ပတ်းပိုၼ်ႉတင်းမူတ်းၼၼ်ႉၵူၺ်း။ ဢၼ်ဝႃႈ ၶွင်တႆးၵူၺ်းၼႆႉ ၶွင်ပလွင်ၵူၺ်းၼႆႉ ၶွင်ပဢူဝ်း မၼ်းၵေႃႈၸႂ်ႈ မၼ်းၵေႃႈ မၼ်းၸႂ်ႈၶွင်တႆးၵူၺ်းၼၼ်ႉၼႃႇ မၼ်းပဵၼ်ၸွမ်ၸိုင်ႈ ဝၢႆးမႃးၶဝ်မႃးပိၼ်ႇမႃးပဵၼ်ၸွမ်ပိဝ်ၼႆႉ တႄႉတႄႉ မၼ်းပဵၼ်တုင်းၼႃႇ ထႆးၵေႃႈႁွင်ႉထုင်းဢႃႉ လၢဝ်းၵေႃႈႁွင်ႉထုင်းဢႃႉ တုင်းဢႃႉ ပဵၼ်တုင်းဢႃႉ တုင်းဢၼ်ဝႃႈမၼ်းမီးလၢႆသႅၼ်းၼၼ်ႉၼႃႇ။ ဢေႃႈၶႃႈ။ တုင်းဢၼ်မီးၵူၼ်းတၢႆၵေႃႈမီး တုင်းၵွင်သၢႆး ပိူၼ်ႈလူႇၸွမ်းၵွင်သၢႆးၵေႃႈမီး တုင်းဢၼ်ပိူၼ်ႈ 16 ၸၢတ်ႈဝႃႈၸိူင်ႉၼၼ်ၵေႃႈ မၼ်းၵေႃႈမီးတုင်း တုင်းၼၼ်ႉ သႅၼ်းဢၼ်ပိူၼ်ႈၽႅၼ်ႁွႆႈ ၼိူဝ်ၸိၵ်းၼိူဝ်ပၢႆ။ ပေႃးဝႃႈၸွမ်ၼႆႉ မၼ်းသွင်ဢၼ်ၼႆႉ မႃးၵၢႆႇၸူးၵၼ် ၸင်ႇပဵၼ်ၸွမ်ၼၼ်ႉၼႃႇ။ ၵူၺ်းၵႃႈ ၼႂ်းတႄႉ ၽႂ်တေၶဝ်ႈၸႂ်သိုဝ်ႈၵေႃႈ မၼ်းပဵၼ်သင်ဝႃႈ ႁဝ်းၵေႃႈဢမ်ႇၸႂ်ႈဢဝ်ၸိူဝ်း ပိူဝ်ႈဢဝ်ၸိူဝ်းၼႆႉမႃးၵႄႈ မႃးတွပ်ႇ မႃးထဵင်ၵၼ် မၼ်းၵေႃႈဢမ်ႇလႆႈလွင်ႈပွင်ႇသင်ၼၼ်ႉ။ ၵေႃႈ တုင်းၼႆႉ မၼ်း တုင်းၸၢတ်ႈဢႃႉ မၼ်းပဵၼ် ဢၼ်ၼၼ်ႉၸႂ်ႈၵဵဝ်ႇ မၼ်းပဵၼ်ၶွင်ၸိူဝ်ႉၸၢတ်ႈၼၼ်ႉၼႃႇ ပဵၼ်ၶွင်ၸိူဝ်ႉၸၢတ်ႈ တႃႇၸိူဝ်ႉၸၢတ်ႈၼၼ်ႉၼႃႇ။ တုင်းၵူၼ်းတၢႆၼႆႉၵေႃႈ မၼ်းၵေႃႈပဵၼ်တုင်းၵူၼ်းတၢႆဝႆႉ မၼ်းၵေႃႈမီးၸိုဝ်ႈမၼ်း ၵေႃႈယွၼ်ႉပိူဝ်ႈဝႃႈ သႅၼ်းမၼ်းမိူၼ်ၵၼ်မႃး ဢၼ်ၽႅတ်ႈ ဢၼ်ႁွႆႈ ဢၼ်ၽႅၼ် ဢၼ်ယူႇပၢႆမၼ်းၼႃႇ ပွင်ႇဝႃႈပဵၼ်တုင်း တုင်းၼႆႉၼၼ်ႉၵူၺ်း။ ၵွပ်ႈၼၼ်လႄႈ ဢမ်ႇၶႂ်ႈႁႂ်ႈမၼ်းပဵၼ်လွင်ႈမႃးထဵင်ၵၼ် မေႃးၵၼ်ၼႆလႄႈ မၼ်းၵေႃႈ ပႆႇၶႂ်ႈဝႃႈႁိုဝ်ဝႃႈၼၼ်ႉၼႃႇ။ ၸွမ်ပိဝ်ၼႆႉ ပေႃးမိူၼ်ၼင်ႇ ၶၢဝ်းလိူၼ် 4 လိူၼ် 5 မႃး လူမ်းလႅင်ႉလူင်ပတ်ႉဢွၵ်ႇမႃး ၸွမ်ႁိူၼ်းပိဝ်ဢႃႉ ၼၼ်ႉလႄႈ ၸွမ်ပိဝ်ၼၼ်ႉၼႃႇ။ ၽႂ်ၶႂ်ႈမၢႆၵႂၢမ်းသိုဝ်ႈၵေႃႈ မၢႆၵႂႃႇၼေႃႈ၊ ၵေႃႈႁဝ်းဝႃႈ ၽႂ်ႁွင်ႉသိုဝ်ႈၵေႃႈ ႁွင်ႉၼၼ်ႉၼႃႇ။ ႁဝ်းဝႃႈ ဢၼ် မၼ်းၵေႃႈ တုင်းၵေႃႈ မၼ်းၵေႃႈပဵၼ်တုင်းဝႆႉၼေႃႈ၊ ပဵၼ်ၶီႈပဵၼ်တုင်းၼႆႉၼႃႇ။ မိူၼ်ၸိူင်ႉတမ်းၶွၼ်ႇၼႆႉၵေႃႈ မၼ်းၵေႃႈ ဢၼ်ၸိူဝ်းၼၼ်ႉၵေႃႈ မၼ်းၵေႃႈၽွင်ႈဝႃႈ ၸွမ်း မၼ်းတေၸႂ်ႉၸွမ်းၾိင်ႈငႄႈ ၵေႃႈတေၸႂ်ႉၸွမ်းၵႂၢမ်းမၢၼ်ႈၼၼ်ႉၼႃႇ၊ တမ်းၶွၼ်ႇၼႆႉ တၶုၼ်ၼႆႉၼၼ်ႉ ၸိူင်ႉၼၼ်ၵူၺ်း။ ၵွပ်ႈၼၼ်လႄႈ ႁဝ်းဝႃႈ ဢၼ်လွင်ႈၵႂၢမ်းၸိူဝ်းၼႆႉ ၵႂၢမ်းမႃးမႄး မႃးထႅမ် မႃးသႂ်ႇမီႇသႂ်ႇၵိင်းလႄႈ ထဵင်ၵၼ်မေႃးၵၼ်ၼႆႉ မၼ်းယဝ်ႉမၼ်းဝၢႆး ပွၵ်ႈၵၼ်ၸိူဝ်းၼၼ်ႉ မၼ်းၵေႃႈမီးၽွၼ်းလီသင်။ ၵမ်းၼႆႉ တူင်ႉၸၢတ်ႈၼႆႉ မၼ်းၵေႃႈၸႂ်ႉတင်းမိူင်းတင်းမူတ်းၼၼ်ႉၼႃႇ၊ မၼ်းၵေႃႈဢမ်ႇၸႂ်ႈမၢႆထိုင်ဝႃႈ ၵမ်းၼႆႉ တႆးသမ်ႉဢဝ်ၸႂ်ႉၼမ်မႃးပူၼ်ႉတီႈ ၸႂ်ႉၵူႈတီႈ ၸႂ်ႉၵႂႃႇၵူႈတီႈ ၵူႈတီႈ မၼ်းပဵၼ်လိူင်ႈၶဵဝ်လႅင်ၶွင်တႆး ၶွင်တႆး မၼ်းၸႂ်ႈၶွင်တႆး မၼ်းပဵၼ်ၶွင်မိူင်းတႆး ၶွင်မိူင်းတႆး မၼ်းၸႂ်ႈၶွင်တႆး ၶွင်မိူင်းတႆး မိူင်းတႆးၼႆႉ ၵူၼ်းဢၼ်ယူႇၼႂ်းမိူင်းတႆး ၸွမ်းၵၼ်တင်းမူတ်းတင်းသဵင်ႈၼၼ်ႉ ပိူၼ်ႈပွင်ႇဝႃႈ ပဵၼ်ၸဝ်ႈၶွင်မၼ်းၵူႈၵေႃႉၼၼ်ႉ။ ဢေႃႈၶႃႈ။ ယဝ်ႉၵေႃႈ တုင်းလိူင်ၶဵဝ်လႅင်ၼႆႉၵေႃႈ တုင်းၸၢတ်ႈၼႆႉၵေႃႈ မၼ်းမီးမႃး ႁဝ်းမၵ်းမၼ်ႈၵၼ်မႃး တင်ႈတႄႇမိူဝ်ႈဝၼ်းထီႉ 6 ၵၢင်ၶမ်ႈၼၼ်ႉ ဝၼ်းထီႉ 7 ႁဝ်းၵေႃႈလႆႈၸႂ်ႉ 7 ၾႅပ်ႉဝႃႇရီႇ 1947 မႃးၵူၺ်း။ မၢင်ၸိူဝ်းမႃးႁဵတ်း မႃးဢဝ်ႁၢင်ႈၸဝ်ႈသိူဝ်ၶၢၼ်ႇၾႃႉ တင်းတုင်းလိူင်ၶဵဝ်လႅင်ၼႆႉ မၼ်းၸႂ်ႈပၢၼ်လဵဝ်ၵၼ်ၵႂႃႇ။ ဢေႃႈၶႃႈ။ မိူဝ်ႈပၢၼ်ၸဝ်ႈသိူဝ်ၶၢၼ်ႇၾႃႉၼၼ်ႉ ၸႂ်ႈၶဝ် ပိူၼ်ႈၸႂ်ႉတုင်းလိူင်ၶဵဝ်လႅင်ၼႆႉ။ ယဝ်ႉၵေႃႈ တုင်းဢၼ်ၼၼ်ႉၵေႃႈ ႁဝ်းၸႂ်ႉဝႆႉၸူဝ်ႈၶၢဝ်းဝႆႉ မိူဝ်ႈမိူင်းတႆးပႆႇၵွၼ်းၶေႃ မိူဝ်ႈဢုပ်ႇၵၼ် ႁဝ်းတေမီးမိူင်းၵွၼ်းၶေႃယဝ်ႉၼႆ ႁဝ်းတေထုၵ်ႇလႆႈမီးတုင်းမိူင်းတႆးၶွင်ႁဝ်း ၼၼ်ႉလႄႈ မႃးႁဵတ်း ဢဝ်ၼႆႉ လိူင်ၶဵဝ်လႅင်ၼႆႉ မႃးႁဵတ်းဝႆႉၸူဝ်ႈၶၢဝ်းၼႆၵူၺ်း။ မိူၼ်ၼင်ႇမၢၼ်ႈၵေႃႈ ပဵၼ်လိူင်ၶဵဝ်လႅင်ဢႃႈ၊ ၶွင်မၢၼ်ႈၵေႃႈ လိူင်ၶဵဝ်လႅင်၊ ၶွင်တႆးၵေႃႈ လိူင်ၶဵဝ်လႅင်။ ဝၢႆးမႃးၶဝ် ဢွၼ်တၢင်းတႄႉ ၶဝ်ပဵၼ်ၼူၵ်ႉယုင်းဢႃႈၼႃႇ ၼႂ်းၵၢင်။ ဢေႃႈၶႃႈ။ ဝၢႆးမႃး ၶဝ်ၵေႃႈသမ်ႉဢဝ်ပဵၼ်လိူၼ်ယူႇၼႂ်းၵၢင်။ ဝၢႆးမႃးၵေႃႈ မၢၼ်ႈၵေႃႈၶိုၼ်းမႃးဢဝ်လိူင်ၶဵဝ်လႅင်ၼႆႉ ဢဝ်လၢဝ်မႃးသႂ်ႇ လိူၼ်လၢဝ်ၼႆႉ မၼ်းၵေႃႈမႃး ဢဝ်မႃးႁႄႉ ဢဝ်မႃးပေႉၵၼ်ပႅတ်ႈၼႃႇ။ ႁဝ်းတႄႉ ပေႃးႁၼ်လိူင်ၶဵဝ်လႅင် ႁဝ်းၵေႃႈၸႂ်လီၼႃႇ။ ၼၼ်ႉၼႃႇ ၵူၺ်းၵႃႈ မၢၼ်ႈၵေႃႈ လိူင်ၶဵဝ်လႅင်ၼၼ်ႉၼႃႇ ပေႃးတေဝႃႈလိူင်ၶဵဝ်လႅင်။ ၵူၺ်းၵႃႈ တုင်းၼႆႉ မၼ်းပေႃးပဵၼ်ၶိူင်ႈမၢႆ မဵတ်ႉမၢႆ ဝၢၼ်ႈမိူင်း မိူင်းလႂ်မိူင်းၼိုင်ႈ မၼ်းတေဝႃႈ ပုၵ်းၵႂႃႇလႆႈၵေႃႈ ပုၵ်းပၵ်းၵူႈတီႈၼၼ်ႉၼႃႇၼေႃႈ။ ဢေႃႈၶႃႈ။ မိူၼ်ၸိူင်ႉႁဝ်းႁၼ် ၼႂ်းထႆးၵေႃႈ တိုၵ်းၶမဵၼ် ၵမ်ႇပူးၶျႃးၼၼ်ႉၼႃႇ ပေႃးၵႂႃႇတိုၵ်းပေႉၼႆ မၼ်းၵေႃႈပူတ်းတုင်းၶွင်ၶမဵၼ်ဢွၵ်ႇလႄႈ မၼ်းၵေႃႈဢဝ်တုင်းထႆးၵႂႃႇပၵ်းဝႆႉ ၼႆႉပဵၼ်တီႈလိၼ်ၶွင်ထႆး ထႆးပေႉဢဝ် ထႆးပေႉၼႆ။ ဢၼ်ၼၼ်ႉ မၼ်းၸႂ်ႉတီႈဢၼ်မီးၵႃႈမီးၶၼ်ၼၼ်ႉၼႃႇ မၼ်းၸႂ်ႈဝႃႈ ပွႆးသင်ႇလွင်းၵေႃႈ လိူင်ၶဵဝ်လႅင် ဢၼ်ၼၼ်ႉၵေႃႈ လိူင်ၶဵဝ်လႅင် မၼ်းၵေႃႈႁဵတ်းႁႂ်ႈမၼ်းၵႃႈမၼ်းထုၵ်ႇၵႂႃႇ မၼ်းပေႃးလီယမ်ပႅတ်ႈယဝ်ႉၵွၼ်ႇၼေႃႈ ဝႃႈၸိူင်ႉၼၼ်။ ဢေႃႈၶႃႈ။ ပေႃးၼၼ်ၼႆ မိူဝ်ႈၵႆႈၵေႃႈလၢတ်ႈၵႂႃႇပႃး မၢၼ်ႈၵေႃႈၸႂ်ႉဝႆႉလိူင်ၶဵဝ်လႅင်ၼၼ်ႉၶႃႈၼေႃႈ။ ဢၼ်ၼႆႉၸွင်ႇမီးဝႃႈ တင်းမၢၼ်ႈႁႂ်ႈတင်းတႆး ၽႂ်မၢၼ်ႈတင်းၽႂ်ၶႃႈၼေႃႈ။ ဢၼ်ၼႆႉ မၢၼ်ႈတင်းဢႃႈ။ ဢေႃႈၶႃႈ။ မၢၼ်ႈတင်းဢႃႈ။ ႁဝ်းၼႆႉ ၵၢၼ်မိူင်းဝႃႈ ၵၢၼ်သိုၵ်းဝႃႈ ၵၢၼ်ယၢင်ႇၵေႃႈ လွင်ႈလွင်ႈၵေႃႈ မၢၼ်ႈတၼ်းၼမ်တၢင်းႁဝ်းၵူၺ်းဢႃႈ။ ၵွပ်ႈပိူဝ်ႈႁဝ်းပဵၼ်မိူင်းၸဝ်ႈၾႃႉ မိူင်းၸဝ်ႈၾႃႉ ႁဝ်းၼႆႉ 34 မိူင်း 34 မိူင်းၼႆႉ မိူဝ်ႈၵေႃႈဝႃႈၼႆ ၵူဝ်းၵၢင်ႉၼႆႉ မၼ်းယူႇၼႂ်းသႅၼ်ဝီၼၼ်ႉၼႃႇ။ ပေႃးၵူဝ်းၵၢင်ႉယႅၵ်ႈဢွၵ်ႇၵႂႃႇၵေႃႈ ပဵၼ် 34 မိူင်း ဢွၼ်တၢင်းၼႆႉ 33 မိူင်း။ ၼႂ်းဢၼ်ႁဝ်းၼႆႉ မၼ်းပဵၼ်မိူင်းၸဝ်ႈၾႃႉၼႆႉ မိူင်းဢၼ်လဵၵ်ႉလဵၵ်ႉဝႆႉ မၢင်မိူင်းဝႃႈၼေႃႈ။ မိူၼ်ၼင်ႇ မိူင်းပူး မိူင်းပဵင်းဝႃႈၸိူင်ႉၼႆ မိူင်းပူးၼႆႉ မၼ်းမီးၸဝ်ႈၾႃႉ ယဝ်ႉၵေႃႈ မၼ်းၵေႃႈယူႇသမ်ႉ ယူႇတႂ်ႈၵဵင်းတုင်ထႅင်ႈၵမ်းၼၼ်ႉၼႃႇ ၸဝ်ႈၾႃႉလူင်။ ဢေႃႈၶႃႈ။ ၵေႃႈၸဝ်ႈၾႃႉၵဵင်းတုင်ၼႆႉ ၵမ်းၼႆႉ မိူင်းၸဝ်ႈၾႃႉ ၵူၺ်းၵႃႈ မၼ်းၵေႃႈသမ်ႉ ပူၵ်းပွင်ၶွင်မၼ်းႁင်းၵူၺ်း ၵဵပ်းၶွၼ်ႇၵဵပ်းသင် ပူၵ်းပွင်ၼႃႈႁိူၼ်းႁင်းၵူၺ်းၼႃႇ မိူၼ်ၼၼ်ၼႃႇ။ ၵွပ်ႈပိူဝ်ႈဢၼ်ၼၼ်ႉလႄႈ သိုၵ်းၵေႃႈ မၼ်းမီးသိုၵ်း မၼ်းၵေႃႈမီးၽၢႆႇႁူမ်ႇလူမ်ႈၶွင်ၸဝ်ႈၾႃႉၶွင်ၽႂ်မၼ်းၵၼ်ၵူၺ်း။ ပေႃးမီးၽၢႆႇႁူမ်ႇလူမ်ႈ ၵေႃႈလႆႈၽိူဝ်ႇတေႃႇထိုင်မႃး လူင်းလၢႆးမိုဝ်း လိၵ်ႈၶူမ်ႈမၢႆပၢင်လူင်ၼႆႉ ၸဝ်ႈၾႃႉႁဝ်း ပေႃးတဵမ်ၵႂႃႇသဵင်ႈၼၼ်ႉၼႃႇ လႆႈမႃးၵူႈဝဵင်းဢႃႈ လႆႈမႃးလူင်းလၢႆးမိုဝ်း။ ၵွပ်ႈပိူဝ်ႈဝႃႈ ပေႃးဢမ်ႇလူင်းလၢႆးမိုဝ်း ပွင်ႇဝႃႈ မိူင်းၼၼ်ႉၼႆႉ ပႆႇပႃး မိူင်းလၢႆးၶႃႈပႆႇမႃးလူင်းၼႆၵေႃႈ ပွင်ႇဝႃႈ လၢႆးၶႃႈပႆႇမႃးၼၼ်ႉၼႃႇ လၢႆးၶႃႈပႆႇၽွမ်ႉၼၼ်ႉ ပွင်ႇဝႃႈ ၵူႈမိူင်းမိူင်းၵေႃႈ ၸဝ်ႈၾႃႉၵူႈမိူင်းၵေႃႈ လႆႈမႃးလူင်းလၢႆးမိုဝ်း။ ၵေႃႈ ဢၼ်မၢၼ်ႈၼႆႉ မီးဢွင်ႇသၢၼ်းၵေႃႉလဵဝ်ဝႆႉလႃႈ မႃးလူင်းလၢႆးမိုဝ်း။ ၵွပ်ႈပိူဝ်ႈဝႃႈ ဢွင်ႇသၢၼ်းၼႆႉ မၼ်းပဵၼ်တၢင်တူဝ်မိူင်းမၢၼ်ႈၼေႃႈ။ ယဝ်ႉတီႈဢွင်ႇသၢၼ်းဝႆႉဢႃႈၼႃႇ။ ႁဝ်းၼႆႉ ၵဵင်းတုင်ၵေႃႈ ဢမ်ႇတၢင်တူဝ်သႅၼ်ဝီလႆႈ၊ သႅၼ်ဝီၵေႃႈ ဢမ်ႇတၢင်တူဝ်မိူင်းၼၢႆးလႆႈၼႃႇ။ ၸင်ႇဝႃႈ ၸဝ်ႈၾႃႉမိူင်းၼၢႆးၵေႃႈ လူင်းမႃးလူင်းလၢႆးမိုဝ်း၊ ၸဝ်ႈၾႃႉၵဵင်းတုင်လူင်းမႃး၊ ၸဝ်ႈၾႃႉသႅၼ်ဝီၵေႃႈ တေလူင်းမႃးၼႆႉ။ ပွင်ႇဝႃႈ မိူင်းႁဝ်းမိူဝ်ႈၼၼ်ႉၼႆႉ ႁဝ်းယင်း မၼ်းယူႇၼႂ်းမိူင်းတႆးၼင်ႇၵၼ်ဝႆႉ၊ မၼ်းပဵၼ်မိူင်းၸဝ်ႈၾႃႉၼႆႉ မၼ်းယူႇၼႂ်းမိူင်းတႆးၼင်ႇၵၼ်ၼႆႉ ပွင်ႇဝႃႈ ၸဝ်ႈၾႃႉမိူင်းလႂ်မိူင်းၼိုင်ႈၼႆႉ မၼ်းၵေႃႈပူၵ်းပွင်ၽွင်းငမ်း။ မိူၼ်ၸိူင်ႉထႆးၵေႃႈမိူၼ်ၵၼ်။ မိူဝ်ႈ 200 ပီပူၼ်ႉမႃးၼၼ်ႉ ထႆးၵေႃႈပဵၼ်မိူင်းၸဝ်ႈၾႃႉ၊ ၸဝ်ႈၾႃႉသုၶူဝ်ထႆးၵေႃႈ သုၶူဝ်ထႆး ဢယုထယႃးၵေႃႈ ၸဝ်ႈၾႃႉဢယုထယႃးဝႆႉ၊ ၵမ်ႇၽႅင်းၽဵတ်ႉၵေႃႈ ၸဝ်ႈၾႃႉၵမ်ႇၽႅင်းၽဵတ်ႉဝႆႉ၊ ၸဝ်ႈၵဵင်းမႆႇၵေႃႈ ၸဝ်ႈမိူင်းၵဵင်းမႆႇ ၸဝ်ႈၾႃႉၵဵင်းမႆႇ။ ဝၢႆးမႃး ဝၢႆးသေ ၶဝ်လႆႈတိုၵ်းမၢၼ်ႈ ၸဝ်ႈၾႃႉၼရေးသူၼ် ဢွၵ်ႇမႃးၵေႃႈ ၶိုၼ်းလုၵ်ႉၽိုၼ်ႉမၢၼ်ႈ ဢမ်ႇယဝ်ႉဢမ်ႇပေႉ ပႆႇယဝ်ႉပႆႇတူဝ်ႈ တေႃႇထိုင်မႃး ဢၼ်ၼႆႉ ၸဝ်ႈၾႃႉတၢၵ်ႇသိၼ်၊ ၸဝ်ႈတၢၵ်ႇသိၼ်ၼႆႉ ၶိုၼ်းမႃးတိုၵ်းထႅင်ႈ တေႃႇထိုင်ပေႃးလႆႈလႅဝ်းလႅဝ်းၵွၼ်းၶေႃ ဝၢႆးမႃးၵေႃႈ ပေႃးဝႃႈမူတ်းပၢၼ်ၸဝ်ႈၾႃႉတၢၵ်ႇသိၼ်ၵႂႃႇၼႆၵေႃႈ ၶဝ်ၵေႃႈ ၶုၼ်ႁေႃၶမ်းတူၼ်ထီႉၼိုင်ႈ ၽြႃးၸဝ်ႈၸုလႃးၼႆႉ ၸင်ႇမႃးတင်ႈ ၶဝ်မႃးႁုပ်ႈဢဝ်မိူင်း ၼႂ်းမိူင်းထႆးသဵင်ႈသဵင်ႈဝႃႈ ၼႂ်းမိူင်းထႆးၶိုၼ်း လႆႈဢဝ်မႃးႁုပ်ႈဢဝ်ၵေႃႈ ဢဝ်မႃးပဵၼ်မိူင်းသယၢမ်း ဢဝ်မႃးပဵၼ်မိူင်းသယၢမ်းၼႆႉ ဢဝ်မႃးပဵၼ်မိူင်းသယၢမ်းၼႆၶႃႈ လႄႈၵေႃႈမႃးတင်ႈ မိူင်းလႂ် တေယွမ်းယွမ်း ပေႃးမိူင်းလႂ်ဢမ်ႇၶဝ်ႈၸွမ်းလႄႈၵေႃႈ လူဝ်ႇတိုၵ်းဢဝ်ၼၼ်ႉ ပွင်ႇဝႃႈ ၵဵင်းမႂ်ႇၼႆႉၵေႃႈ တေမႃးတိုၵ်းဢဝ် တေမႃးတိုၵ်းဢဝ်ၵဵင်းမႂ်ႇ ၵဵင်းမႂ်ႇၵေႃႈယွမ်းၶဝ်ႈၸွမ်း ယွမ်းၶဝ်ႈၸွမ်းၼႆၵေႃႈ ပဵၼ်မိူင်းသယၢမ်းၵႂႃႇ။ ၵမ်းၼႆႉ ပေႃးမိူင်းသယၢမ်းၼႆႉ ၵမ်းၼႆႉ ယူႇမႃးယူႇမႃး သမ်ႉမႃးၸိုဝ်ႈသမ်ႉပဵၼ်မိူင်းသယၢမ်း ၵူၼ်းသမ်ႉပဵၼ်ၵူၼ်းထႆးၼႆႉ ၼႆႉမၼ်း ပေႃးၸိူင်ႉၼႆ မိူင်းဢမ်ႇၸႂ်ႈမိူင်းၶွင်သယၢမ်း ဢမ်ႇၸႂ်ႈၶွင်မိူင်းထႆး ႁူႉၵေႃႈလႆႈ ပိူၼ်ႈၵေႃႈတေမႃးႁိမ်ၵၼ် ၵပ်းၽႂ်ယူႇၵေႃႈ မၼ်းၵေႃႈတေႁိမ်ဢဝ်။ တႄႇဝႃႈ ၵမ်းၼႆႉ ၶဝ်မႃးပိၼ်ႇပႅတ်ႈ ပဵၼ်မိူင်းထႆးၼႃႇ လုၵ်ႉတီႈမိူင်းသယၢမ်းမႃးပိၼ်ႇပဵၼ်မိူင်းထႆး။ ပိူၼ်ႈၼႆႉ ပိူၼ်ႈပဵၼ် ႁဝ်း ပိူၼ်ႈၼႆႉ ပိူၼ်ႈပဵၼ်လုၵ်ႉတီႈမိူင်းၸဝ်ႈၾႃႉၵေႃႈ မႃးၵေႃႇၵုမ်ႇၵၼ်ၼႆႉ ႁႂ်ႈပဵၼ်ၸိုင်ႈမိူင်းဢၼ်လဵဝ်ၵၼ်ၼေႃႈ။ မီးလူင်ပွင်ၸိုင်ႈၵၢင် မီးၶုၼ်ႁေႃၶမ်း ပဵၼ်ငဝ်ႈၵၢင်မၼ်းၼႃႇ။ ၵမ်းၼႆႉ တႆးႁဝ်းၼႆႉ တေႃႇထိုင်ပေႃးမႃးလူင်းလၢႆးမိုဝ်း လိၵ်ႈၶွင်ပၢင်လူင် လိၵ်ႈၶွင်မၢႆပၢင်လူင် ႁဝ်းတိုၵ်ႉပဵၼ်မိူင်းၽႂ်မိူင်းမၼ်းယူႇ။ ၸႂ်ႈယူႇ ႁဝ်းပဵၼ်မိူင်းၵဵင်းတုင် ႁဝ်းၸဝ်ႈၾႃႉၵဵင်းတုင် ႁဝ်းၵေႃႈ ပူၵ်းပွင်ၽွင်းငမ်းဝၢၼ်ႈမိူင်းၵဵင်းတုင် ၵူၺ်းၵႃႈ ႁဝ်းဢမ်ႇလႆႈပူၵ်းပွင် ဢမ်ႇၵဵဝ်ႇၵၼ်တင်းမိူင်းတႆးတင်းမူတ်း။ ၵေႃႈ တိုၵ်ႉၵူႈတီႈၵေႃႈ ပဵၼ်မိူင်းတႆးယူႇ ပႆႇယူႇၼႂ်းမိူင်းတႆးယူႇ။ ၵႂၢမ်းႁဝ်းၵေႃႈ လၢတ်ႈမိူၼ်ၵၼ် ၼႆႉ ယၢင်ႇႁဝ်းမီးၵေႃႈ ၵၢၼ်ပူၵ်းပွင် ၵၢၼ်ၽွင်းငမ်း ၵၢၼ်ၵဵပ်းၶွၼ်ႇ ၵဵပ်းၶွၼ်ႇၵေႃႈ ပဵၼ်တီႈၽႂ်တီႈမၼ်းဝႆႉ။ ႁဝ်းပႆႇပဵၼ်ဢၼ်ၼိုင်ႈဢၼ်လဵဝ်ၵၼ် ပႆႇမီးလူင်ပွင်ၸိုင်ႈၵၢင်ၼၼ်ႉၼႃႇ ပႆႇမီးလူင်ပွင်ၸိုင်ႈၵၢင်။ ၵွပ်ႈပိူဝ်ႈၼႆလႄႈ မၢၼ်ႈၼႆႉမီးယဝ်ႉလႃႈ ဢွင်ႇသၢၼ်းၵေႃႉလဵဝ်ၵၼ် မႃးလူင်းလၢႆးမိုဝ်း။ ႁဝ်းၼႆႉ ႁႂ်ႈတိုၵ်ႉပဵၼ် 33 ဝဵင်း 34 ဝဵင်း ၸဝ်ႈၾႃႉယူႇ။ ၵွပ်ႈၼၼ်လႄႈ ၸဝ်ႈၾႃႉႁဝ်း ၸင်ႇလႆႈၵႂႃႇတဵမ်လူင်းဝႆႉ ၵႂႃႇလူင်းလၢႆးမိုဝ်း တီႈၶွင်မၢႆပၢင်လူင်ဢႃႈ။ တႄႇတူၺ်းထႆး တူၺ်းမၢၼ်ႈတႄႉၵေႃႈ မီးဢွင်ႇသၢၼ်းၵေႃႉလဵဝ်ၵူၺ်းၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းၼႆႉ ႁဵတ်းၵၢၼ်မၼ်းတၼ်းပိူၼ်ႈ ႁဝ်းတူၵ်းလိုၼ်းပိူၼ်ႈ။ ၵၢၼ်မိူင်းၼႆႉ ဢွင်ႇသၢၼ်း ပေႃးၵႂႃႇၽိုၵ်းၵၢၼ်သိုၵ်းတီႈၵျႃႇပၢၼ်ႇမႃး ႁဝ်းလႆႈႁၢမ်းပႆ ႁဝ်းလႆႈ ဢင်းၵိတ်းၶဝ်ႈမႃး ၸင်ႇပဵၼ်သိုၵ်းၸွႆႈဢင်းၵိတ်းလႆႈ ပဵၼ် ၵႂႃႇႁဵတ်းပဵၼ်သိုၵ်းဢင်းၵိတ်းလႆႈ ၸွႆႈဢင်းၵိတ်းတိုၵ်းၸိူဝ်းၼႆႉ ၵျႃႇပၢၼ်ႇၸိူဝ်းၼႆႉၵေႃႈ ၸွႆႈဢင်းၵိတ်းလႆႈတိုၵ်းၵျႃႇပၢၼ်ႇၸိူဝ်းၼႆႉလႄႈ ၸင်ႇတေပဵၼ်ၽူႈႁတ်းငၢၼ်မႃး ၶၢတ်ႈႁၢၼ်မႃး ၼႂ်းဢင်းၵိတ်းၼၼ်ႉၵေႃႈ မီးမႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ဝၼ်းမိူဝ်ႈၼႆႉ မိူင်းတႆးဢၼ်မႃးၼၼ်ႉ မၼ်းပဵၼ်ၸိုဝ်ႈမၼ်းဝႆႉ မၼ်းဢမ်ႇၸႂ်ႈၶွင်တႆးဢၼ်လဵဝ်ၼၼ်ႉၼႃႇ။ ပဵၼ်ၵူၼ်းဢၼ်ၵိူတ်ႇၼႂ်းမိူင်းတႆးသဵင်ႈသဵင်ႈၼၼ်ႉၼႃႇ။ ပဵၼ်ၵူၼ်းဢၼ်ၸႃႇတိဢၼ်ၵိူတ်ႇမႃး ဢၼ်မီးမႃးၼႂ်းမိူင်းတႆးၼႃႇ။ ဢမ်ႇၸႂ်ႈၸႃႇတိလႄႈ ပူႇတိဢၼ်ဝႃႈၼၼ်ႉ မၼ်းထႅင်ႈၼၼ်ႉၼႃႇ။ ပူႇတိတႄႉ ၵူၼ်းမႃးယူႇလင်လင် ဢွၼ်တၢင်းႁဝ်းမီးၵိၼ်ၶေႃႈၵိၼ်ၵႅၼ်ႇဝႃႈ မၢၼ်ႈ တေဢမ်ႇလႆႈဢဝ်ၵူၼ်းမိူင်းမၢၼ်ႈ တေဢမ်ႇလႆႈဢဝ်သိုၵ်းမၢၼ်ႈ တေဢမ်ႇလႆႈဢဝ်ၵူၼ်းမိူင်းမၢၼ်ႈ ၶဝ်ႈမႃးယူႇၼႂ်းမိူင်းတႆး။ တႆးၵေႃႈ တေဢမ်ႇလႆႈၶဝ်ႈၵႂႃႇယူႇမိူင်းမၢၼ်ႈ ဢမ်ႇလႆႈဢဝ်ၵူၼ်းသိုၵ်း ဢမ်ႇလႆႈဢဝ်ၵူၼ်းမိူင်းၵႂႃႇယူႇ။ ၵွပ်ႈပိူဝ်ႈဝႃႈ မိူင်းတႆးၵေႃႈ တေလႆႈပဵၼ်တႆးၼႆႉ ႁဝ်းမီးၶေႃႈၵိၼ်ၵႅၼ်ႇၵၼ်ဝႆႉ တင်းသူပ်းတင်းၵႂၢမ်း ၸိူင်ႉၼၼ်သေတႃႉၵေႃႈ မိူဝ်ႈၶႄႇၽိူၵ်ႇၶဝ်ႈမႃး မၢၼ်ႈပွႆႇၶႄႇၽိူၵ်ႇၶဝ်ႈမႃးၼႆၵေႃႈၼႆ ႁဝ်းၼႆႉမီးသိုၵ်းၼႆ မၢၼ်ႈတေမႃးၸွႆႈႁဝ်းၵႅတ်ႇၶႄၶႄႇၽိူၵ်ႇ တေမႃးၸွႆႈႁဝ်းလိုပ်ႈၶႄႇၽိူၵ်ႇၼႆ ၶဝ်ၸင်ႇမႃးဢဝ်သိုၵ်းၶဝ်ၶဝ်ႈမႃးမိူင်းတႆး။ ဢေႃႈၶႃႈ။ မႃးတၵ်းၵၼ်ၼႆ ပိူၼ်ႈၵေႃႈႁႃလၢႆးလၢႆး ဢၼ်ၼၼ်ႉၵေႃႈ ႁႃတၢင်းတႃႇတေမႃးၸွႆႈၶီႈလိုပ်ႈၶႄႇၽိူၵ်ႇ ဝၼ်းၼၼ်ႉၵေႃႈ ၶဝ်ၵေႃႈသိုၵ်းၶဝ်ၶဝ်ႈမႃး မႃးတင်ႈတပ်ႉတင်ႈတႃ ဢဝ်မၼ်းၵိုမ်းပႅတ်ႈၼႆ ၵေႃႈၸဝ်ႈၾႃႉၶဝ်ၵေႃႈ ပေႃးတေပႃးၼႂ်းၽွင်းလူင်ဢႃႈ တေပႃးၼႂ်းၵၢၼ်ပူၵ်းပွင်ၽွင်းငမ်းၸိုင်ႈမိူင်းၼႆႉ တေလႆႈပူတ်းတမ်ႇၼႅင်ႇၸဝ်ႈၾႃႉ ပေႃးဢမ်ႇၼၼ် မၼ်းသုင်ႁႂ်ႈလႆႈ မၼ်းၸၢင်ႈယူႇၸွမ်းၵၼ် မၼ်းၸၢင်ႈႁဵတ်းၵၢၼ်ၼၼ်ႉၵၼ်ၼႆ 1959 မႃး ၶဝ်ၵေႃႈပူတ်းဢမ်းၼၢတ်ႈၸဝ်ႈၾႃႉ။ တႄႉၸဝ်ႈၾႃႉဝႃႈ ၸဝ်ႈၾႃႉတႄႉၵေႃႈဝႃႈ ဝၢင်းဢမ်းၼၢတ်ႈပၼ်ၵူၼ်းမိူင်းၼႃႇ၊ ၵူၺ်းၵႃႈ ဝၢင်းဢမ်းၼၢတ်ႈပၼ်ၵူၼ်းမိူင်း ဢမ်ႇတၼ်းထိုင်မိုဝ်းၵူၼ်းမိူင်းမၢၼ်ႈဢဝ်ၵႂႃႇပႅတ်ႈလႄႈ။ ဢေႃႈၶႃႈ။ တႄႉဝႃႈ ဝၢႆးမႃးၵေႃႈ ၵမ်းၼႆႉ ဢၼ်ၵျႃႇပၢၼ်ႇမႃးၸွႆႈ ဢၼ်ဝႃႈယေႃႇၸေးၼႆႉၵေႃႈ ၶႃႈ ၵျႃႇပၢၼ်ႇမႃးၸွႆႈသိုၵ်း ဢၼ်မႃးႁဵတ်းၶၢႆႉ မႃးႁဵတ်း ပုတ်းၶၢတ်ႇႁဵတ်းၶၢႆႉၼႂ်းမိူင်းတႆးၼၼ်ႉၼႃႇ။ မၢၼ်ႈၵေႃႈသမ်ႉဢဝ်မႃးၸွႆႈတီႈမၢၼ်ႈၼႆႉ မၢၼ်ႈၵေႃႈမႃးပၼ်တႆးသမ်ႉဝႃႈ ၸဝ်ႈၾႃႉသိုဝ်ႉဢဝ် မၢၼ်ႈမႃးသိုဝ်ႉဢဝ်တီႈၸဝ်ႈၾႃႉမူတ်းယဝ်ႉၼႆ တႆးၵေႃႈဝႃႈ ၸဝ်ႈၾႃႉတီႈၼႆႈ ထႅင်ႈၵမ်းၼၼ်ႉၼႃႇ ၸဝ်ႈၾႃႉဢဝ်ငိုၼ်းမႃးသိုဝ်ႉဢဝ်တီႈၸဝ်ႈ မၢၼ်ႈဢဝ်ငိုၼ်းမႃး ၵျႃႇပၢၼ်ႇဢဝ်ငိုၼ်းမႃးၸွႆႈ မၢၼ်ႈသမ်ႉဢဝ်ငိုၼ်းၼၼ်ႉမႃးပၼ်ႁဝ်းသမ်ႉ ပူတ်းဢမ်းၼၢတ်ႈၸဝ်ႈၾႃႉ ပွင်ႇဝႃႈ မႃးၸွႆႈၼႆ ၵမ်းၼႆႉႁိုဝ် ၶဝ်တႆးၶဝ်သမ်ႉၵႂႃႇမႃးၼႄၵၼ်ဝႃႈ ၸဝ်ႈၾႃႉၶၢႆၵိၼ်မိူင်းႁဝ်း မၢၼ်ႈမႃးသိုဝ်ႉဢဝ်မူတ်းႁဝ်းၼႆ ၵေႃႈၸိူင်ႉၶဝ် ႁဝ်းပဵၼ်ပၼ်ႁႃၵၼ်မႃးတႃႇသေႇၼၼ်ႉၼႃႇ။ ဢေႃႈၶႃႈ ဢၼ်ၼၼ်ႉၵေႃႈ ၵႆႉလႆႈငိၼ်းလၢတ်ႈမႃးတႄႉၶႃႈၼေႃႈ ၸဝ်ႈၾႃႉၶၢႆၵိၼ်မိူင်းတႆး ဝႃႈၸိူင်ႉၼႆၶႃႈၼႃႇ။ ၼႂ်းတႆးၶဝ်ဝႃႈ ၼႂ်းတႆးၶဝ် ၶႃႈ ၼႆႉ မၢၼ်ႈၵေႃႈဝႃႈၼႃႇ မၢၼ်ႈၵေႃႈၶႂ်ႈႁဝ်းၽိတ်းၵၼ်ၼၼ်ႉၼႃႇ ႁဝ်းသိုဝ်ႉဢဝ်လူးၼႆႉ ၸႂ်ႈၶႃႈ မၼ်းတီႈတႄႉ မၼ်းပဵၼ်ငိုၼ်းဢၼ်တီႈၵျႃႇပၢၼ်ႇၸွႆႈ သၢႆႈၼီႈၵႂႃႇ ဢၼ်မႃးႁဵတ်းၶၢႆႉတေႃႇၼႂ်းမိူင်းတႆး ဢၼ်ၼၼ်ႉပဵၼ်ၵၢၼ်သၢႆႈၼီႈၼၼ်ႉၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၼွင်ႉပိုၼ်းၼႃႇၶႃႈၼေႃႈ ပေႃးဢမ်ႇလႆႈႁဵၼ်းၵေႃႈဢမ်ႇႁူႉၶႃႈၼႃႇ။ ယဝ်ႉၵေႃႈ မိူၼ်ၸိူင်ႉဝႃႈၶႃႈၼေႃႈ ဝၼ်းထီႉ 7 ၾႅပ်ႇဝႃႇရီႇၼႆႉၶႃႈၼေႃႈ ယွၼ်ႉသင်လႄႈ ႁဝ်းသမ်ႉထုၵ်ႇလီႁူႉပိုၼ်းမၼ်းၶႃႈၼေႃႈ။ မိူၼ်ၸိူင်ႉမိူဝ်ႈပီၵၢႆႁႃႉ ပီဢွၼ်ႇႁူႉၶႃႈၼႃႇ တီႈႁဝ်းၶႃႈလႆႈၵႂႃႇတွင်ႈထၢမ်တူၺ်း ပီႈၼွင်ႉတႆးႁဝ်းၶႃႈ ၸိူဝ်းႁဵတ်းၵၢၼ်ၼႂ်းၵၢၼ်ၼႂ်းသႃႇ ၸိူဝ်းၼႆႉၶႃႈၼေႃႈ။ မၢင်ၵေႃႉၵေႃႈဢမ်ႇႁူႉဝႃႈပဵၼ်ဝၼ်းသင် ၵူၺ်းၵႃႈၼႆႉတႄႉ ႁဝ်းၶႃႈၵေႃႈဢမ်ႇတၢင်ႇတၢင်းၽိတ်းၵၼ်ၼၼ်ႉၶႃႈၼေႃႈ။ ဢၼ်လမ်ႇလွင်ႈလႄႈၵေႃႈ ၶႂ်ႈထၢမ်ဝႃႈ ၵွပ်ႈသင်လႄႈ ႁဝ်းသမ်ႉလူဝ်ႇလႆႈလဵပ်ႈႁဵၼ်းႁူႉၼႆၼၼ်ႉဢေႃႈ။ မၼ်းႁဵတ်းသင်လႄႈ ႁဝ်းထုၵ်ႇလႆႈႁူႉ ႁဵတ်းသင်လႄႈ ႁဝ်းထုၵ်ႇလႆႈလဵပ်ႈႁဵၼ်း ဝၼ်းထီႉ 7 ၾႅပ်ႇဝႃႇရီႇၼႆႉ ဝၼ်းၸၢတ်ႈတႆးၼႆႉ ဝၼ်းၸိုင်ႈတႆး ၸၢတ်ႈတႆးၼႆႉ မၼ်းပဵၼ်ဝၼ်းဢၼ်လမ်ႇလွင်ႈ ပုၼ်ႈတႃႇတႆးႁဝ်း ပဵၼ်တူဝ်ယၢင်ႇႁဝ်းမိူဝ်ႈၼႆႉၵွၼ်ႇၼေႃႈ။ ႁဝ်းဢမ်ႇၽွမ်ႉၵၼ်ၼႆႉ ၵွပ်ႈပိူဝ်ႈႁဝ်းဢမ်ႇယွမ်းႁပ်ႉၵၼ်။ ၸဝ်ႈၾႃႉ မိူဝ်ႈၵူႈပွၵ်ႈ ၸဝ်ႈၾႃႉၼႆႉ သုင်ၼႆပိူၼ်ႈၼေႃႈ။ ၵူၼ်းမိူင်းၼႆႉ ထမ်ႇမတႃႇၼႆႉ မၼ်း ၸဝ်ႈၾႃႉပႆႇမႃး ယင်းဢမ်ႇႁတ်းတူၺ်းၼႃႈ ငွၵ်ႈတူၺ်းၼႃႈၼႃႇ။ ၵွပ်ႈပိူဝ်ႈဝႃႈ ၸဝ်ႈၾႃႉလႄႈတင်းၵူၼ်းမိူင်းၼႆႉ မၼ်းၵႆၼႃႇၵၼ်ၼႃႇ ၵေႃႈယင်းၽွမ်ႉၵၼ်လႆႈၼႃႇ ပိူဝ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ပိူဝ်ႈတႃႇဢဝ်ၶိုၼ်းဝၢၼ်ႈမိူင်း လႆႈလွတ်ႈလႅဝ်းၵွၼ်းၶေႃၼႆႉ ၸဝ်ႈၾႃႉတင်းၵူၼ်းမိူင်းၼႆႉ ၽွမ်ႉၵၼ်ၼႆႉ တႃႇတေၽွမ်ႉၵၼ်ၸိူဝ်းၼၼ်ႉ ဢမ်ႇတွၼ်ႉ ၸဝ်ႈၾႃႉလႄႈၵူၼ်းမိူင်း ဢမ်ႇတွၼ်ႉၸမ်ၵၼ်မႃး ပွၵ်ႈ ဢမ်ႇတွၼ်ႉယူႇ ၼင်ႈဢုပ်ႇၵၼ်ပဵၼ်ပၢင်လဵဝ်ၵၼ်ဝႃႈ ၸၼ်ႉမၼ်းၵႂႃႇႁဝ်းၼေႃႈ မၼ်းမိူၼ်တႃႇလဵဝ်ၼႃႇ။ ၵူႈပွၵ်ႈ ၸၼ်ႉၸဝ်ႈၾႃႉယူႇၼႂ်းႁၢင်ႈၼႂ်းႁေႃ ယူႇၼႂ်းတီႈသုင် ၵူၼ်းဝၢၼ်ႈၵူၼ်းမိူင်း ယူႇၼႂ်းတီႈတႅမ်ႇ မႄးတႃႇတေၵႂႃႇလႆႈႁူပ်ႉထူပ်းၵႂႃႇ ဢုပ်ႇၸဝ်ႈၸလၢတ်ႈတေႃႇၸဝ်ႈၾႃႉၼႆႉ မၼ်းဢမ်ႇၸႂ်ႈငၢႆႈငၢႆႈၼေႃႈ။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼႆလႄႈ ၸင်ႇဝႃႈ ၸဝ်ႈၾႃႉၵေႃႈလူတ်း ပႃႇဝႃႇ ဢူႈငဝ်းၶွင်တူဝ်ၸဝ်ႈၵဝ်ႇ ႁႂ်ႈလႆႈလူင်းမႃးဢုပ်ႇၵူၼ်းမိူင်း။ ၵူၼ်းမိူင်းၵေႃႈ ဢၼ်ၽူႈမီးၼမ်ႉၵတ်ႉတၢင်းၶႅၼ်ႇ ၽူႈမီးတၢင်းႁူႉၸိူဝ်းၼၼ်ႉ ၽူႈၼမ်းတႆးၸိူဝ်းၼၼ်ႉၵေႃႈ လႆႈၶဝ်ႈဢုပ်ႇႁႃၸဝ်ႈၾႃႉၵေႃႈ လႅၵ်ႈပိၼ်ႇၵၼ် တႃႇတေဢဝ်မိူင်းတႆးၵွၼ်းၶေႃ ႁဝ်းတေလႆႈႁဵတ်းႁိုဝ် ႁဝ်းတေလႆႈႁၢင်ႈႁႅၼ်းၸိူင်ႉႁိုဝ် ႁဝ်းတေလႆႈ ပေႃးလႆႈမႃး ႁဝ်းတေႁဵတ်းႁိုဝ် တေႁဵတ်းႁိုဝ် ၸိူဝ်းၼၼ်ႉ မၼ်းၵေႃႈ လႆႈပဵၼ်ၵၢၼ်ၽွမ်ႉႁူမ်ႈၼၼ်ႉၼႃႇ လႆႈၼႄ မၼ်းၵေႃႈ ဝၼ်းထီႉ 7 ၼႆႉ ပွင်ႇဝႃႈ ႁဝ်းၼႄထိုင်ၵၢၼ်ၽွမ်ႉႁူမ်ႈ ၼႄထိုင်ၵၢၼ်ႁၵ်ႉၸၢတ်ႈ။ ဢၼ်ၼႆႉမၼ်း တီႈပွင်ႇမၼ်း ၵႂၢမ်းမၢႆမၼ်းၼႆႉ မၼ်းၼႄထိုင်ၵၢၼ်ႁၵ်ႉၸၢတ်ႈလႄႈ ၵၢၼ်ၽွမ်ႉႁူမ်ႈႁဝ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းဝၼ်းမိူဝ်ႈၼႆႉ ႁဝ်းၵူၼ်းတၢင်းလင်မႃး ဝၼ်းမိူဝ်ႈၼႆႉ ႁဝ်းထုၵ်ႇလႆႈဢဝ်ဢၼ်ၼၼ်ႉပဵၼ်ယိူင်ႈယၢင်ႇ တူဝ်ယၢင်ႇမၼ်းၼႆလႄႈ ဢဝ်မႃးၸႂ်ႉတိုဝ်း။ ႁဵတ်းသင်ၸဝ်ႈၾႃႉယင်းယွမ်းဢုပ်ႇ ယွမ်းႁဵတ်းၵေႃႉၵူၼ်းမိူင်းလႆႈလႃႇ။ ႁဝ်းၵေႃႈ ႁဵတ်းသင်လႄႈ ႁဝ်းထုၵ်ႇလႆႈယွမ်းႁဵတ်းၵေႃႉၵၼ်လႆႈ။ ႁဝ်းတေၽိတ်းၵၼ် ထဵင်ၵၼ် လွင်ႈဢၼ်ၼၼ်ႉၼႆႉ ၼႆႉ မၼ်းယူႇသုင် မၼ်းယူႇတႅမ်ႇၼႆႉ တေ ပေႃးႁဝ်းမီးၸိူင်ႉၼၼ် ႁဝ်း ၶဝ်ႁဵတ်းသင် ႁဝ်းသမ်ႉၽွမ်ႉၵၼ်လႆႈလႃႇ။ ၸဝ်ႈၾႃႉၶဝ် ၵူၼ်းမိူင်းၶဝ် ယင်းၽွမ်ႉၵၼ်လႆႈ။ ဢၼ်ၶဝ်ၽွမ်ႉၵၼ်ၼၼ်ႉ ၵွပ်ႈပိူဝ်ႈဝႃႈ ၵႃႈၶၼ်မၼ်းယႂ်ႇၼႃႇဝႃႈ တၵ်ႉဝႃႈ ဝၼ်းထီႉ 7 ၾႅပ်ႇဝႃႇရီႇ ၸင်ႇဢွၵ်ႇမႃး ဝၼ်းၸိူဝ်ႉၸၢတ်ႈၼႆႉ ၼၼ်ႉပဵၼ်တီႈမၵ်းမၢႆၶွင်လွင်ႈၽွမ်ႉၵၼ်ၼႆႉ လွင်ႈႁၵ်ႉၸၢတ်ႈ။ ႁဝ်းထုၵ်ႇလႆႈၶဝ်ႈၸႂ်ဝႃႈ ၵၢၼ်တေၽွမ်ႉၵၼ်ၼႆႉ ႁဵတ်းလႆႈၵူႈဢၼ်ၼႃႇ၊ ႁဝ်းၸုၼ်ႉလႆႈ ႁဝ်းပႅတ်ႈလႆႈ သၵ်ႉသီ ၼႃႈတႃဢူႈငဝ်းၶွင်ႁဝ်း ပိူဝ်ႈတႃႇတေၽွမ်ႉၵၼ် လႆႈၼႄထိုင်ၵၢၼ်ႁၵ်ႉၸၢတ်ႈ။ ၵၢၼ်ႁၵ်ႉၸၢတ်ႈၼႆႉ ဢၼ်ႁဝ်းၸင်ႇၽွမ်ႉၵၼ်လႆႈ၊ ပေႃးႁဝ်းဢမ်ႇႁၵ်ႉၸၢတ်ႈ ႁဝ်းၵေႃႈဢမ်ႇၽွမ်ႉၵၼ်လႆႈ။ မၼ်းၼႄထိုင်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ ဝၼ်းထီႉ 7 ၾႅပ်ႇဝႃႇရီႇၼႆႉ ဢဝ်ပဵၼ်ယိူင်ႈယၢင်ႇ ဢဝ်ပဵၼ် ႁႂ်ႈၶဝ်ႈၸႂ်ၵၼ်ဝႃႈ ၼႆႉပဵၼ်ဝၼ်းဢၼ်ၸဝ်ႈၾႃႉၵေႃႈ ယွမ်းသေသလႃႇၼၼ်ႉၼေႃႈ၊ ယွမ်းသေသလႃႇၸၼ်ႉ တမ်ႇၼႅင်ႇႁႂ်ႈလႆႈႁဵတ်းၵေႃႉၵူၼ်းမိူင်းလႆႈ၊ ၵူၼ်းမိူင်းၵေႃႈ ၶဝ်ႈထိုင်ၸဝ်ႈၾႃႉလႆႈ လႄႈ ပိုၵ်းသႃ တိူင်ႇပၢၵ်ႇပိုၵ်းသႃၵၼ်လႆႈ ပၼ်တၢင်းႁူႉတၢင်းႁၼ်ၵၼ် လႅၵ်ႈပိၼ်ႇၵၼ်လႆႈ မိူၼ်ႁဝ်း မိူၼ်ၼႆၼႃႇ ႁဝ်းၵေႃႈလႅၵ်ႈပိၼ်ႇၵၼ်လႆႈ ၸိူင်ႉၼၼ်။ မၼ်းဢမ်ႇၸႂ်ႈဝႃႈ ၶဝ်ၸၼ်ႉသုင် ႁဝ်းၸၼ်ႉတႅမ်ႇ ႁဝ်းၸၼ်ႉတႅမ်ႇ ၶဝ်ၸၼ်ႉသုင် ဝႃႈၸိူင်ႉၼၼ် မၼ်းဢမ်ႇမီးၼၼ်ႉ။ မၼ်းဝႃႈၶဝ်ႈၵၼ်လႆႈ ၵွပ်ႈပိူဝ်ႈဝႃႈ ပေႃးဝႃႈႁဝ်းႁၵ်ႉၸိူဝ်ႉၸၢတ်ႈၼႆႉ ႁဝ်းၵေႃႈတေယွမ်းၵၼ်လႆႈ။ ႁဝ်းယွမ်းၵၼ်ၼႆႉ ပေႃးႁဝ်းယွမ်းၵၼ်လႆႈၵေႃႈ ၸင်ႇၽွမ်ႉၵၼ်လႆႈ။ ၵွပ်ႈပိူဝ်ႈၼၼ် ပဵၼ်ဝၼ်းဢၼ်ႁဝ်းၽွမ်ႉၵၼ်ၼႆႉ ဝၼ်းဢၼ်ႁဝ်းၼႄထိုင်ၼမ်ႉၸႂ်ႁၵ်ႉၸၢတ်ႈႁဝ်းၼႆႉ ၸင်ႇၵိူတ်ႇဢွၵ်ႇမႃး ဝၼ်းထီႉ 7 ၾႅပ်ႇဝႃႇရီႇ လႄႈ မီးတုင်းၸၢတ်ႈ တုင်းၸိူဝ်ႉၸၢတ်ႈၼႆႉ မၵ်းမၼ်ႈမႃး ပဵၼ်တီႈ မဵတ်ႉမၢႆ ၶိူင်ႈမၢႆ ဢၼ်ဝၼ်းႁဝ်းႁၵ်ႉၵၼ် ဝၼ်းႁဝ်းၽွမ်ႉၵၼ်ၼၼ်ႉ။ ဢေႃႈၶႃႈ ပီၼႆႉတႄႉၵေႃႈ တူၵ်းမႅၼ်ႈယၢမ်းဝၼ်းသဝ်ၶႃႈၼေႃႈ။ လၢႆတီႈၵေႃႈ လႅပ်ႈတေႁၢင်ႈႁႅၼ်းဝႆႉယဝ်ႉ ၸတ်းႁဵတ်းဝႆႉယဝ်ႉၶႃႈၼေႃႈ။ မိူၼ်ၸိူင်ႉ ၵေႃႈတေမီးလွင်ႈတူင်ႉၼိုင်လၢႆမဵဝ်းၶႃႈၼေႃႈ။ ၸုမ်းၵူၼ်းၼုမ်ႇ ဢၼ်တီႈပၼ်ႇလူတ်ႉထိပ်ႇၶိုၼ်ႈၼိူဝ်လွႆ ၸိူင်ႉၼႆၵေႃႈ လႆႈႁၼ်ၶႃႈၼေႃႈ။ ၼိူဝ်လွႆတႆးလႅင်း ၸိူင်ႉၼႆၵေႃႈ လႅပ်ႈတေၸတ်းယႂ်ႇလူင်မိူၼ်ၵၼ်ၶႃႈၼႃႈ။ မၼ်းဢမ်ႇၸႂ်ႈႁဝ်းတေမႃးၸူမ်းဢဝ် ယုၵ်ႉယွင်ႈဢဝ်ဝၼ်းမိူဝ်ႈၼႆႉဝၼ်းလဵဝ်ဝႆႉၼၼ်ႉၼႃႇၼေႃႈ။ ၶႃႈ။ ပေႃးႁဝ်းႁူႉလွင်ႈဝၼ်းမိူဝ်ႈၼႆႉၼႆႉ ႁဵတ်းႁိုဝ်ပဵၼ်မႃးဝၼ်းထီႉ 7 ၾႅပ်ႇဝႃႇရီႇၼႆႉ ပေႃးႁူႉဝၼ်းမိူဝ်ႈၼႆႉၼႆႉ ႁဝ်းတေဢဝ်ဢၼ်ၼႆႉ ႁဝ်းၵေႃႈတေယိူင်ႈၸိူင်ႉၶဝ်ၸဝ်ႈႁဵတ်းမႃး ႁဝ်းတေၽွမ်ႉၵၼ် ႁဝ်းတေပႅတ်ႈၵႂၢမ်းတီႈဢမ်ႇၵူၼ်ႈႁူဝ် ယႃႇဢဝ်မႃးသႂ်ႇၸႂ်ႁဝ်းၼၼ်ႉၼေႃႈ။ ႁဝ်းၵေႃႈတေပိုၼ်ႉပႅတ်ႈၸိူင်ႉၼၼ် ႁဝ်းၵေႃႈႁဵတ်းၵေႃႉၵၼ်ၵႂႃႇၼႃႇ။ ႁဝ်းၵေႃႈ ၼၼ်ႉလႄႈ ဢဝ်ပေႃးဢမ်ႇမီးၸႂ်ႁၵ်ႉၸိူဝ်ႉၸၢတ်ႈၵေႃႈ မၼ်းၵေႃႈဢမ်ႇပဵၼ်လႆႈၼၼ်ႉၼႃႇ။ ပေႃးဢမ်ႇႁၵ်ႉၸိူဝ်ႉၸၢတ်ႈၼႆ မၼ်းဢမ်ႇမႃးႁဵတ်းသင် ၶဝ်ၵေႃႈ မၼ်းပဵၼ်ၽႂ် မၼ်းၵေႃႈဢမ်ႇယွမ်းႁပ်ႉၵၼ်ၼၼ်ႉၼႃႇ။ ပေႃးဝႃႈႁၵ်ႉၸိူဝ်ႉၸၢတ်ႈၼႆ ႁဝ်းၵေႃႈတေလႆႈယွမ်းႁပ်ႉၵၼ် မိူၼ်မိုဝ်းႁဝ်းႁႃႈၼိဝ်ႉၼႆႉ ဝႃႈၼိဝ်ႉၼၢင်း ၼိဝ်ႉၵႂၢင်ႈ ၼိဝ်ႉသင် မၼ်းပွတ်းၵေႃႈယဝ်ႉ မၼ်းယၢဝ်းၵေႃႈယဝ်ႉ ႁဝ်းတိုၼ်းတေလႆႈၸႂ်ႉၵူႈၼိဝ်ႉဢႃႈ။ ပေႃးႁဝ်းဢမ်ႇၸႂ်ႉမၼ်းၼႆ ႁဝ်းပႅတ်ႈၼႆႉ မၼ်းတႅပ်းပႅတ်ႈတူၺ်းလႃႈ ၸွင်ႇလႆႈ မၼ်းၵေႃႈဢမ်ႇလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼိဝ်ႉပွတ်းၵေႃႈ ႁဝ်းတေၸႂ်ႉတီႈပွတ်း၊ ၼိဝ်ႉယၢဝ်းၵေႃႈ ႁဝ်းတေၸႂ်ႉတီႈယၢဝ်း မၼ်းတီႈယၢဝ်းၼႆႉ မၼ်းၵေႃႈမီးတီႈၸႂ်ႉမၼ်း။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းထုၵ်ႇလႆႈဝႆႉၸႂ်ၸိူင်ႉ မိူၼ်ယူႇၼႂ်းတူဝ်ၼႂ်းၶိင်းႁဝ်းၸိူင်ႉၼၼ် ဢမ်ႇၸႂ်ႈဝႃႈ တႆးဢၼ်ဝႃႈ မၼ်းယူႇၼွၵ်ႈတူဝ်ႁဝ်း၊ တႆးဢၼ်ဝႃႈ မၼ်းယူႇၼႂ်းတူဝ်ၶွင်ႁဝ်း၊ တေလႆႈယူႇၼႂ်းတူဝ်ၶွင်ႁဝ်းလႄႈ ၼိဝ်ႉလႂ် ၵေႃႉလႂ်ၼႆႉၵေႃႈ ပဵၼ်ၵူၼ်းဢၼ်မီးၵႃႈၶၼ်ၵူႈၵေႃႉၼႃႇ။ တႆးႁဝ်းၵူႈၵေႃႉ ပဵၼ်ၵူၼ်းဢၼ်မီးၵႃႈၶၼ်ၵူႈၵေႃႉ။ ၵူၼ်းပတ်းတၢင်းၵေႃႈ ယင်းမီးၵႃႈၶၼ်ၼႃႇ။ ပေႃးမၼ်းပတ်း ပေႃးမီးၵူၼ်းပတ်းတၢင်းၼႆ တၢင်းၵေႃႈဢမ်ႇမူတ်းဢမ်ႇသႂ် တၢင်းၵေႃႈဢမ်ႇလိူမ်ႈမၼ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈဢဝ်ဝၼ်းထီႉ 7 ၼႆႉ ပဵၼ်ယိူင်ႈယၢင်ႇ ပဵၼ်မဵတ်ႉမၢႆမၼ်းၼႆလႄႈ ၵၢၼ်ႁၵ်ႉၸိူဝ်ႉၸၢတ်ႈၵေႃႈလီ ၵၢၼ်ဢွမ်လွမ်ၽွမ်ႉၵၼ်ၵေႃႈလီ ၵွပ်ႈပိူဝ်ႈၸိူင်ႉၼႆ မၼ်းၸင်ႇမီးမႃး ဝၼ်းထီႉ 7 ၾႅပ်ႉဝႃႇရီႇၼႆႉ။ ပေႃးႁဝ်းမီးလွင်ႈႁၵ်ႉၵၼ် ပေႃးႁဝ်းမီးလွင်ႈႁၵ်ႉၽွမ်ႉၵၼ်ၼႆၵေႃႈ မၼ်းၵေႃႈၵိူတ်ႇၶိုၼ်ႈမႃးလႆႈ။ ဢေႃႈၶႃႈ ဢၼ်ၼႆႉၵေႃႈ လီတွင်ႉၵိုမ်းသႂ်ႇဝႆႉၼႂ်းၸႂ်ၶႃႈၼေႃႈ၊ ဢမ်ႇၸႂ်ႈဝႃႈ ပေႃးထိုင်ဝၼ်းမႃး ၼိုင်ႈပီၼိုင်ႈပွၵ်ႈ ၸိူင်ႉၼၼ်ၶႃႈၼႃႇ။ ဢေႃႈၶႃႈ ပီၼႆႉတႄႉၵေႃႈ 79 ယဝ်ႉၶႃႈၼေႃႈ။ 79 ပီ။ ဢေႃႈၶႃႈ တေလႆႈဝႃႈ ႁိုင်တႄႉၼင်ႇဝႃႈၶႃႈၼေႃႈ။ မိူၼ်ၸိူင်ႉမၼ်းၼၼ်ႉၼႃႇ ၼႂ်း 79 ပီၼႆႉ မၼ်းၼႄထိုင်မႃး လွင်ႈႁၵ်ႉၸၢတ်ႈႁဝ်းမီးမႃးၼႆႉ လွင်ႈတႆးႁဝ်းၽွမ်ႉၵၼ်မႃးၼႆႉ ပဵၼ်ၽွမ်ႉၵၼ်ၼႃႇ ဝႃႈၼၼ် မၼ်းၸႂ်ႈ ၽွမ်ႉၵၼ်လၢႆလၢႆၼၼ်ႉ မၼ်းပွင်ႇဝႃႈ ယွမ်းၽွမ်ႉၵၼ်ၼႆႉ မၼ်းၵေႃႈယွမ်းသၵ်ႉသီ ယွမ်း ဢီႈသင် ဢူႈငဝ်း ယွမ်းသရေႇလႃႈ ဝႃႈသေၵၼ်ၼေႃႈ ယွမ်းသရေႇ ႁႂ်ႈမႃးၽွမ်ႉၵၼ်ၼႆႉ ပေႃးၵူၼ်းၼၼ်ႉၵေႃႈ ၵွပ်ႈသင်လႆႈယွမ်းလႆႈလႃႇ ၵွပ်ႈပိူဝ်ႈႁၵ်ႉၸၢတ်ႈၼႃႇ ၵွပ်ႈပိူဝ်ႈႁဝ်းႁၵ်ႉၸိူဝ်ႉၸၢတ်ႈၶွင်ႁဝ်းလႄႈ ႁဝ်းၸင်ႇယွမ်းၵၼ်လႆႈ။ ၵွပ်ႈၼႆ ဝၼ်းၸၢတ်ႈဢၼ်ဝႃႈၼၼ်ႉၵေႃႈ မၼ်းၵေႃႈပွင်ႇဝႃႈ တႃႇၸိူဝ်ႉၸၢတ်ႈႁဝ်းတင်းမူတ်းၼၼ်ႉ မၼ်းၸႂ်ႈၸၢတ်ႈၵွၼ်ႇ ၸၢတ်ႈၽြႃးပဵၼ်ၸဝ်ႈ ၸၢတ်ႈဢလွင်းဢႃႈ မၼ်းၸႂ်ႈၸၢတ်ႈဢၼ်ၼၼ်ႉၵွၼ်ႇၼေႃႈ။ ဝၼ်းၸၢတ်ႈဢၼ်ၼၼ်ႉ ႁဝ်းၸႂ်ႈ ၵမ်ႈၼမ်ႁဝ်းတႄႉၵေႃႈ ၶဝ်ႈၸႂ်ဝႃႈ ၸၢတ်ႈဢလွင်း ၸၢတ်ႈတုၵ်ႉၵတႃႇ ၸၢတ်ႈဢီႈသင်ၼၼ်ႉ မၼ်းၸႂ်ႈၼၼ်ႉၼႃႇ။ ႁဝ်းၸၢတ်ႈဢၼ်ဝႃႈ ၸၢတ်ႈႁဝ်းဢၼ်ပဵၼ်ယူႇမိူဝ်ႈၼႆႉ။ ဢေႃႈၶႃႈ ၼႆႉၵေႃႈ ၵဵဝ်ႇလူၺ်ႈ ဝၼ်းထီႉ 7 ဢၼ်တေထိုင်ၼႆႉၼႆၶႃႈၼေႃႈ လႆႈမႃးဢုပ်ႇၵၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ မၢင်ၸိူဝ်းၵေႃႈ ႁၼ်တႅမ်ႈတႅမ်ႈမွတ်ႇမွတ်ႇယူႇၶႃႈၼႃႇ။ ပဵၼ်သင်ၶႃႈၼေႃႈ။ တႅမ်ႈလႆႈမႃး ပဵၼ်ၽိတ်းထုၵ်ႇဢႃႈ ဢမ်ႇမၼ်းဝႃႈမီး ၸႂ်ႈၶႃႈဢေႃႈ။ ၸိူင်ႉႁိုဝ်ၵေႃႈ ႁဝ်းၶႃႈၵေႃႈ ဢုပ်ႇၵၼ်ၵႂႃႇၼၼ်ႉၶႃႈၼႃႇၼေႃႈ၊ ၵေႃႈဢမ်ႇမီးၽႂ်ၽိတ်းၽႂ်ထုၵ်ႇ ယွၼ်ႉဝႃႈ တၢင်းႁၼ်ထိုင်မၼ်းၵေႃႈ ဢမ်ႇၸၢင်ႈမိူၼ်ၵၼ်လႆႈမူတ်းၼႆၼၼ်ႉၶႃႈၼေႃႈ။ ယူႇဝဵင်းလိူဝ်သေထွမ်ႇယူႇၼႆၶႃႈ။ ဢေႃႈ ယိၼ်းၸူမ်းၶႃႈ။ တီႈဢၼ်တီႈတူင်ႉတၵ်ႉမႃးၵေႃႈ ၵမ်ႈၼမ်လႆႈလၢတ်ႈၵႂႃႇယဝ်ႉၶႃႈၼေႃႈ။ လႄႈ မိူၼ်ၸိူင်ႉဝႃႈၶႃႈ ပေႃးပဵၼ် ၶေႃႈၵႂၢမ်းဢၼ်လီ တေႁဵတ်းႁႂ်ႈႁဝ်းၶႃႈ တေဝႃႈႁိုဝ် တွၵ်ႇတႅၵ်ႇၵၼ်တႄႉၵေႃႈ ႁဝ်းၶႃႈဢမ်ႇပႆႇလၢတ်ႈဢဝ်ၶႃႈၼႃႇ။ ယူႇဝဵင်းလိူဝ်သေထွမ်ႇ ယိၼ်းၸူမ်းၶႃႈဢေႃႈ တၢင်းယူႇတုပ်ႉၼႆႉၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ ထွမ်ႇဝႆႉၼမ်ယူႇၶႃႈၼေႃႈ။ ပေႃးၼၼ် ဝၼ်းမိူဝ်ႈၼႆႉတႄႉ ၶၢဝ်းယၢမ်းၵေႃႈ သဵင်ႈၵႂႃႇယဝ်ႉၼႆၶႃႈၼေႃႈ။ 1 ၸူဝ်ႈမူင်းၼႆၶႃႈဢေႃႈ မႃးႁူပ်ႉထူပ်းဢုပ်ႇဢူဝ်းၵၼ် လၢႆဢၼ်လၢႆလွင်ႈၼႆၶႃႈ။ တွၼ်ႈတႃႇလၢႆးၵၢၼ်ႁဝ်းၶႃႈ ဢုပ်ႇဢူဝ်းလၢၵ်ႇလၢႆး တၢင်းႁူႉတၢင်းႁၼ်ၼႆၶႃႈ။ သင်ဝႃႈ ပီႈၼွင်ႉႁဝ်းၶႃႈ တိုၵ်ႉမီးမိူဝ်ႈၵႆႈၵေႃႈ ဢၼ်လီထၢမ်မႃးၸိူဝ်းၼၼ်ႉၶႃႈၼေႃႈ ဝႃႈ ၶႂ်ႈယွၼ်းဢုပ်ႇၸွမ်းၼႆၵေႃႈ ၵႃႈႁၢႆၵႂႃႇ ဢမ်ႇႁၼ်မႃးၶိုၼ်းၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇတၼ်းၼႆၵေႃႈ ဝူင်ႈၼႃႈဝူင်ႈလိုၼ်းၸိူဝ်းၼႆႉၵေႃႈ မီးထႅင်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ႁဝ်းၶႃႈတႄႉၵေႃႈ ႁပ်ႉတွၼ်ႈဝႆႉယူႇ တႃႇသေႇၼႆၼၼ်ႉၶႃႈ။ ဢေႃႈ တၼ်းမိူဝ်ႈလႂ် တၵ်ႉမႃးမိူဝ်ႈၼၼ်ႉၶႃႈ။ ၵေႃႈမၼ်းဢမ်ႇၸႂ်ႈဝႃႈ မိူဝ်ႈၼႆႉၵူၺ်း လၢတ်ႈလွင်ႈဝၼ်းၸၢတ်ႈႁဝ်းလႆႈ ဢမ်ႇၸႂ်ႈၵွၼ်ႇၼေႃႈ။ ႁဝ်းဝႃႈ ၵူႈဝၼ်းၵေႃႈလႆႈယူႇၼေႃႈ၊ ဝၼ်းလႂ်ၵေႃႈလႆႈယူႇ။ မိူဝ်ႈၶုၵ်းၸႂ်လႆႈဢွၵ်ႇမႃး မၢင်ပွၵ်ႈ ဝၼ်းမၼ်းႁႂ်ႈလႆႈ ႁဝ်းၶုၵ်းၸႂ်လႆႈၵေႃႈမီး၊ ၵေႃႈမႅၼ်ႈဝၼ်းမၼ်းႁႂ်ႈလႆႈ ၶုၵ်းၸႂ်လႆႈဢွၵ်ႇမႃးၵေႃႈမီးၼၼ်ႉၼႃႇ။ မိူဝ်ႈလႂ်ၵေႃႈလႆႈ ၵေႃႈဢၼ်ၶွင်ႁဝ်းၶႃႈၼႆႉ မၼ်းဢမ်ႇၸႂ်ႈဝႃႈ တင်ႈႁူဝ်ဝႆႉလွင်ႈၼႆႉၼႆႉ ပေႃးဢမ်ႇၸႂ်ႈလွင်ႈၼႆႉ ႁဝ်းဢမ်ႇဢုပ်ႇၼႆႉ မၼ်းဢမ်ႇၸႂ်ႈၼေႃႈ။ လွင်ႈလႂ်ၵေႃႈလႆႈၼႃႇ ဢၼ်တီႈႁဝ်းၶႃႈႁူႉ ဢၼ်တီႈႁဝ်းၶႃႈလႅၵ်ႈပိၼ်ႇၵၼ်လႆႈ တီႈႁဝ်းၶႃႈမီးၶေႃႈမုၼ်း သင်ၸိူင်ႉဝႃႈ ဝၼ်းၼၼ်ႉလႄႈ မိူၼ်ၸိူင်ႉမၼ်းၵေႃႈမီးထႅင်ႈ ႁဝ်းဢုပ်ႇလွင်ႈဝၼ်း ၼွၵ်ႈၸၢၵ်ႇ ၼွၵ်ႈလိူဝ်သေဝၼ်းၸၢတ်ႈယဝ်ႉ ဝၼ်းလုၵ်ႉၽိုၼ်ႉၼႆႉ ၼၼ်ႉမၼ်းၵေႃႈဢုပ်ႇလႆႈယူႇ။ ၵူၺ်းၵႃႈ ဢၼ်မႅၼ်ႈတိုဝ်ႉတၢင်းတႄႉတႄႉၵေႃႈ မၼ်းၵေႃႈဝၼ်းထီႉ 7 မိူဝ်ႈႁိုဝ်းၵၼ်တေထိုင်ၼၼ်ႉၼႃႇ ႁႅင်းလႄႈ ႁဝ်းမီးဝၼ်းထီႉ 7 ႁႅင်းလႄႈ ဝၼ်းႁဝ်းမီးဝၼ်းမိူင်းႁူမ်ႈတုမ်ဢႃႈ။ ဝၼ်းမိူင်းႁူမ်ႈတုမ်ၼႆႉ ပဵၼ်မၢၼ်ႈဢဝ်ၸႂ်ႁဝ်းၵူၺ်းၼၼ်ႉ ဝၼ်းထီႉ 7 ၵေႃႈ ပေႃးဝႃႈ ၼႂ်းပူၼ်ႉၵႂႃႇထႅင်ႈ ၼႂ်းၶၢဝ်းတၢင်း 5 ဝၼ်းၼႆႉ မၼ်းၵေႃႈပဵၼ်မႃး ဝၼ်းမိူင်းႁူမ်ႈတုမ်။ တီႈတႄႉၼႆႉ ဝၼ်းမိူင်းႁူမ်ႈတုမ်ၼႆႉ မၢၼ်ႈလၢတ်ႈၼႄပိူၼ်ႈၼွၵ်ႈမိူင်းဝႃႈ ဢၼ်မၢၼ်ႈလၢတ်ႈၼႄပိူၼ်ႈၼွၵ်ႈမိူင်းၼႆႉ ဝၼ်းထီႉ 4 လိူၼ်ၸၼ်ႇၼဝႃႇရီႇၼၼ်ႉၵူၺ်း၊ ဝၼ်းၸၢတ်ႈၶွင်ၶဝ်ၼၼ်ႉၵူၺ်း၊ ဝၼ်းလွတ်ႈလႅဝ်းၵွၼ်းၶေႃၶွင်ၶဝ်ၼၼ်ႉ ဝၼ်းၵွၼ်းၶေႃၶွင်ၼၼ်ႉၵူၺ်း။ ဝၼ်းထီႉ 12 ၾႅပ်ႉဝႃႇရီႇၼႆႉ ပဵၼ်ဝၼ်းတင်းၶဝ်တင်းႁဝ်းဝႆႉ၊ ၶဝ်တေဝႃႈ ပၢႆးၼႂ်းႁိူၼ်းၼၼ်ႉၼႃႇ။ ၵူၺ်းၵႃႈ ဢၼ်မိူင်းဢၼ်ယူႇၸမ်ၸမ်ႁဝ်း ဢၼ်လဵပ်ႈႁဵၼ်းၼႆႉ မိူၼ်ၼင်ႇထႆးဝႃႈ ယၢင်ႇၼႆ ၶဝ်ၵေႃႈတေႁူႉၼၼ်ႉၼႃႇၼေႃႈ။ ၶဝ်ဝႃႈ မိူၼ်ၼင်ႇမၢၼ်ႈၵေႃႈ မၼ်းၵေႃႈတႅမ်ႈဝႆႉ ယူႇတႄႉၵူၺ်း ဝႃႈမိူင်းႁူမ်ႈတုမ်ၼႆႉ ဢၼ်မၼ်းတႅမ်ႈဝႆႉၸွမ်း ဢႅမ်ႇပႃႇသီႇဝႃႈ ၸွမ်း လုမ်းၽွင်းတၢင်လူင်မၼ်းၼႃႇ ၸိူင်ႉၼၼ် မၼ်းၵေႃႈ ၼႂ်းတူဝ်လိၵ်ႈဢၼ်ၶဝ်ၸိုဝ်ႈၶွင်ၶဝ်ၵွၼ်ႇၼေႃႈ ပီႈၼွင်ႉသူဝႃႈ ယၢင်ႇၶဝ်မိူင်းႁူမ်ႈတုမ် ဢၼ်ၼၼ်ႉ ၶဝ်ၵေႃႈလၢတ်ႈဢဝ်ဝႆႉ။ ၵူၺ်းၵႃႈ လၢႆးႁဵတ်းလၢႆးသၢင်ႈမၼ်း ၸႂ်ႈၼၼ်ႉၼႃႇ။ ပေႃးဝႃႈမိူင်းႁူမ်ႈတုမ်ၼႆႉ ႁဝ်း မိူၼ်ၼင်ႇ ႁိူၼ်းလင်ၼၼ်ႉၼႆႉ မၼ်းၵေႃႈတေလႆႈမီးဢမ်းၼၢတ်ႈၵူႈၵေႃႉ ၽိင်ႈၵၼ်ၼၼ်ႉၼႃႇ။ ၵေႃႉႁဵတ်းသူၼ်ၵေႃႈမီးဢမ်းၼၢတ်ႈ၊ ၵေႃႉႁဵတ်းၶဝ်ႈႁဵတ်းၽၵ်းၵေႃႈမီးဢမ်းၼၢတ်ႈ၊ ၵေႃႉႁဵတ်း ၵူၼ်းၵႃႉၶၢႆၵေႃႈမီးဢမ်းၼၢတ်ႈၼင်ႇၵၼ်ၼႃႇ။ ဢၼ်ၼႆႉ မၼ်းၵေႃႈတေလႆႈမီးၸေးၸေးၵၼ်ၼၼ်ႉၼႃႇ။ ဢၼ်ႁဝ်းၼႆႉ ၼႆႉတေပဵၼ် ပေႃးဝႃႈတူၺ်းၼႂ်းလူင်ပွင်ၸိုင်ႈၼႆႉ ပဵၼ်မွင်ႇၸီးမွင်ႇငႄႇမူတ်းလႃႇၼႃႇ။ ၶႂ်ႈပဵၼ်ၼႂ်းလုမ်းလဝၵ လႄႈဝီႈၵီႈယၢင်ႇ ၶႂ်ႈပဵၼ်လုမ်းဢီႈသင်ၼႃႇ ၵေႃႈပဵၼ် ၸၢႆးၼၼ်ႉၸၢႆးၼႆႉၼႆႉ မီး ပၢၵ်ႇတီႈ ပၢၵ်ႇၵေႃႉ ႁဵင်ၵေႃႉ ၸင်ႇလႆႈမီးၸၢႆးၼိုင်ႈၵေႃႉလႃႇ။ ၸၢႆးမၼ်းပဵၼ်ၸၢႆးယၢင်ႇတႄႉ ဢမ်ႇႁူႉဢႃႈ။ ၸၢႆး ၸိုဝ်ႈၵေႃႈႁႃႉ ၸၢႆးၼႆႉ ပဵၼ်တႆးဢမ်ႇတႆး တႄႉႁဝ်းဢမ်ႇႁူႉၼႃႇ။ ယဝ်ႉၵေႃႈ ၼွၵ်ႈသေမၢၼ်ႈၼေႃႈ မိူင်းႁူမ်ႈတုမ် ၼွၵ်ႈသေတႆးႁဝ်းၼႆႉ ၵေႃႈမီးထႅင်ႈ ယၢင်းဝႃႈ မွၼ်းဝႃႈ ပဢူဝ်းပလွင်ဝႃႈ ယၢင်ႇၸိူဝ်းၼၼ်ႉ ၵေႃႈမီးထႅင်ႈတင်းၼမ်ၼၼ်ႉၼႃႇၼေႃႈ။ ႁဝ်းဝႃႈ ၸၢဝ်းၶိူဝ်းၸိူဝ်းၼၼ်ႉ မၼ်းၵေႃႈမီးတင်းၼမ်ၼႃႇ။ ၵေႃႈပေႃးပဵၼ်မိူင်းႁူမ်ႈတုမ်ၼႆ ၵူႈတီႈၵူႈတီႈၵေႃႈ တေလႆႈမီးသုၼ်ႇႁူမ်ႈၵၼ်ၼၼ်ႉလႄႈ ပူၵ်းပွင်ၸွမ်းၵၼ်ၼၼ်ႉၼႃႇ။ ဢမ်ႇၸႂ်ႈဝႃႈ ပေႃးဝႃႈတီႈမီးဢမ်းၼၢတ်ႈၼႆႉ မၼ်းယဝ်ႉတီႈမၢၼ်ႈၶိူဝ်းလဵဝ်ဝႆႉ။ ပေႃးၸိူင်ႉၼၼ်ၵေႃႈ မၼ်းၵေႃႈဢမ်ႇၸႂ်ႈဝႃႈ မိူင်းႁူမ်ႈတုမ် မၼ်းၵေႃႈပဵၼ်တင်ႈတႄႇ 1962 မႃးၼႆႉၵေႃႈ ပေႃးဝႃႈၼေႇဝိၼ်းယိုတ်းဢမ်းၼၢတ်ႈၼၼ်ႉလႄႈ မၼ်းၵေႃႈပဵၼ်မၢၼ်ႈၵႂႃႇၶွင်လုမ်းလုမ်း။ ဢေႃႈၶႃႈ။ ၸိုဝ်ႈမၼ်းၵေႃႈ ၵိုတ်းဝႃႈမိူင်းႁူမ်ႈတုမ် ၵိုဝ်းဢၼ်လၢႆးႁဵတ်းလၢႆးသၢင်ႈ လၢႆးပူၵ်းပွင်ၼႆႉ ပဵၼ်မၢၼ်ႈၵႂႃႇဝႅတ်ႉလုမ်းလုမ်း။ ဢေႃႈၶႃႈ ဢၼ်ၼႆႉၵေႃႈ ၸွမ်းၼင်ႇႁဝ်းၶႃႈ လႆႈထူပ်းလႆႈၺႃးလႆႈႁၼ်မႃးၼႆၶႃႈၼႃႇ။ ပေႃးၼၼ် မိူဝ်ႈၼႆႉတႄႉၵေႃႈ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၼႆၶႃႈ။ ယိၼ်းၸူမ်းတီႈၸိူဝ်းတူင်ႉတၵ်ႉမႃး ၶေႃႈၵႂၢမ်းယူႇလီၵိၼ်ဝၢၼ် တူင်ႉတၵ်ႉမႂ်ႇသုင်ၸိူဝ်းၼႆႉၶႃႈၼေႃႈ။ တီႈၸႂ်လၢႆးၸႂ်သျႄးပၼ်ၼႆၶႃႈ။ ယဝ်ႉၵေႃႈ တၢင်းတိၵ်ႉတွၵ်ႉၵေႃႈ တေမီးဢၼ်လီတွၼ်ႈပၼ်ၶူးတွၼ်ႈၸိူဝ်းၼႆႉၶႃႈၼေႃႈ။ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ။ ပေႃးၼၼ် လိုၼ်းသုတ်းသေ တေၶႂ်ႈတူင်ႉတၵ်ႉသူင်ႇသင်ႇလၢတ်ႈၸိူင်ႉႁိုဝ်ၽွင်ႈၶႃႈ။ ၵေႃႈ မၼ်းၵေႃႈ မိူၼ်ၼင်ႇလၢတ်ႈၵႂႃႇၼၼ်ႉၵူၺ်းၼေႃႈ။ ဝၼ်းထီႉ 7 ၼႂ်းဝၼ်းထီႉ 7 ၾႅပ်ႉဝႃႇရီႇၼႆႉ ႁႂ်ႈႁူႉတီႈပွင်ႇမၼ်းဝႃႈ ပဵၼ်ဝၼ်းႁဝ်းႁၵ်ႉၵၼ် ႁၵ်ႉၸိူဝ်ႉၸၢတ်ႈ ယဝ်ႉၵေႃႈ ႁၵ်ႉၵၼ် ၽွမ်ႉၵၼ် ၸင်ႇၵိူတ်ႇၶိုၼ်ႈမႃး ဝၼ်းထီႉ 7 ၼႆႉ။ ပေႃးႁဝ်းဢမ်ႇႁၵ်ႉၵၼ် ပေႃးႁဝ်းဢမ်ႇၽွမ်ႉၵၼ်ၼႆ ပေႃးႁဝ်းဢမ်ႇႁၵ်ႉၸိူဝ်ႉၸၢတ်ႈႁဝ်းၼႆၵေႃႈ မိူဝ်ႈပီ 1947 ဝၼ်းထီႉ 6 ဝၼ်းထီႉ 7 ၼၼ်ႉ မၼ်းၵေႃႈဢမ်ႇၵိူတ်ႇၶိုၼ်ႈမႃးလႆႈၼႆ။ ဢၼ်ၼၼ်ႉ ၵိူတ်ႇၶိုၼ်ႈမႃး ယွၼ်ႉပိူဝ်ႈ ၵူၼ်းမိူင်း ၽူႈၼမ်းႁဝ်းႁႃး ႁၵ်ႉၵၼ် ၽွမ်ႉၵၼ် လႄႈ ႁၵ်ႉၸိူဝ်ႉၸၢတ်ႈ ၸင်ႇၵိူတ်ႇၶိုၼ်ႈမႃးၼႆ ၼႆႉ ႁႂ်ႈဢဝ်တွင်းသႂ်ႇၸႂ်ၵၼ်ဝႆႉၼႃႇ ၵေႃႈၶႂ်ႈၽၢၵ်ႇၸိူင်ႉၼႆ။ ဢေႃႈၶႃႈ ဝၼ်းၼၼ်ႉ ပုၼ်ႈတႃႇမိူဝ်ႈၼႆႉတႄႉ ႁဝ်းၶႃႈၵေႃႈမီးၼင်ႇၼႆ ဝူင်ႈတေမႃးတႄႉၵေႃႈ တေပဵၼ်ဝၼ်းလႂ်ၵေႃႈ ၵွႆႈမႃးလၢတ်ႈၵၼ်ထႅင်ႈၵမ်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉႁဝ်းၶႃႈ တီႈပၼ်ၶၢဝ်းယၢမ်းသေ မႃးႁပ်ႉငိၼ်းထွမ်ႇ တေႃႇပေႃးသုတ်းၼႆၶႃႈ ၶၢဝ်းတၢင်း 1 ၸူဝ်ႈမူင်းၼႆၶႃႈၼေႃႈ။ တၢင်းယူႇထုပ်ႉႁဝ်းၶႃႈတႄႉၵေႃႈ ဢမ်ႇႁၼ်ယွမ်းႁႂ်ႈၵမ်းၶႃႈၼေႃႈ။ ၵေႃႈယိၼ်းၸူမ်းယႂ်ႇၼမ်မိူၼ်ၵၼ် တီႈၸိူဝ်းတူင်ႉတၵ်ႉမႃး ပၼ်တၢင်းႁၼ်ထိုင် တွင်ႈထၢမ်ၸိူဝ်းၼႆႉၶႃႈ။ ဢေႃႈ မိူၼ်ဝႃႈ ႁဝ်းၶႃႈၵေႃႈမီးလၢႆးၵၢၼ်ယူႇၵူႈဝူင်ႈၼႆလႄႈ သင်ဝႃႈဢမ်ႇလႆႈဢုပ်ႇၸွမ်းမိူဝ်ႈၼႆႉၵေႃႈ မီးထႅင်ႈမိူဝ်းၼႃႈမႃးၼႆၶႃႈၼေႃႈ။ ဢုပ်ႇဢူဝ်းမႃးၼမ်ၼမ် ၵေႃႈယိၼ်းလီယိၼ်းၸူမ်းႁပ်ႉတွၼ်ႈၼႆၶႃႈဢေႃႈ။ ပေႃးၼၼ်ၵေႃႈ တေယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁၢႆယိူင်ႈၼႆၶႃႈ။ ႁူပ်ႉထူပ်းၸွမ်းၶႃႈႁဝ်း ဢီးငိုၼ်းႁွမ်ထႅင်ႈ ပေႃးဝႃႈ ဝၢႆးဝၼ်း ၼႂ်းၵႄႈ 3 မူင်းထိုင် 3 မူင်းၶိုင်ႈ ၼႂ်းတွၼ်ႈၶၢဝ်ႇၼႆၶႃႈၼေႃႈ။ မိူဝ်ႈၵႆႈၸဝ်ႉၵေႃႈ ပီႈၼွင်ႉႁဝ်းထၢမ်မႃးဝႃႈ ဢမ်ႇလႆႈႁၼ်လၢႆဝၼ်းယဝ်ႉၼႆၶႃႈ။ ၸႂ်ႈၶႃႈဢေႃႈ တႄႇၸဵမ်မိူဝ်ႈဝၼ်းၸၼ်မႃးထိုင်ဝၼ်းပုတ်ႉ မိူဝ်ႈဝႃးၵၢင်ၼႂ် ဢီးငိုၼ်းႁွမ်ၵေႃႈ ဢမ်ႇလႆႈမႃးႁႅမ်ဝၼ်းၶႃႈၼေႃႈ။ မီးၵၢၼ်ၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼၼ်ႉ ဢမ်ႇလႆႈလၢတ်ႈဝႆႉလူင်ႈၼႃႈ ယွၼ်ႉၼၼ်လႄႈ တေႁၢႆၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ပေႃးၼၼ် ထူပ်းၵၼ်ဝၢႆးဝၼ်းၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။